ဝႃႈ သႅင်ဢပျၢင်းၵူၼ်းလဝ်ႈၵေႃႈ တႆႈသဝ်းသၢင်ႈႁိူၼ်းယၢၼ် ၶိုၼ်းလွင်ႈတၢင်းႁၵ်ႉပႅင်း ပီႈၵွၼ်ႇမွၵ်ႇၼႆႉၼၢင်း။ ၸဝ်ႈဝႃႈ ၸၢတ်ႈၼႆႉ ပေႃးဢမ်ႇလႆႈသူ ပေႃးၼႆ ပဵၼ်ၼေႃႈၼၢင်းၼေႃႈ ဝႃႈၼႃႇ။ ပေႃးဢၼ်ၵွၼ်းၸေႃႇတၢႆၵႂႃႇ ဝႃႈၼႃႇ ယဝ်ႉၶဝ်ႈမႃးတၢႆပဵၼ်လုၵ်ႈပဵၼ်လၢင်းၵႂႃႇ လူၼ်ႉၶမ်းပွမ်ၸၢမ်ပွင် ၶၼ်ဝႃႈမႃး ဢၵိုဝ်ႇဢၵႃႇ ဢလိုဝ်ႇဢလႃး လႆႈပေႃးလႆႈ 10 ၶူပ်ႇ ႁွမ်ၽိုၵ်းၵွမ်ႈၵၼ် ထူဝ်းယဝ်ႉၵူၺ်း။ ပေႃးၵူဝ်ၵေႃႈ တႃႇသူဢဝ်ႁဝ်းလႃႈ ၵူၼ်းလဝ်ႈဢိူၺ်းၼႃႇ မၼ်းပဵၼ်သင်ၼႃႇ။ ၸဝ်ႈဝႃႈ ပေႃးဢမ်ႇဢဝ်ၵေႃႈ ၵူဝ်လႆႈၸမ်ၵွင်ႈ ပီႈဝႃႈ ၽၢတ်ႇယၢၼ်ၼၢင်း။ ၶဝ်ပိူၼ်ႈဢဝ်တႃႉၵေႃႈ ဢဝ်မိူဝ်းယူႇ သမ်ႉမၼ်းဢဝ် ပေႃးဝႃႈႁဝ်းမိူဝ်းၼေႃႈ။ ဢဝ်လႄႈ ပီႈၶမ်းၼုမ်ႇ ပေႃးဢမ်ႇလီယၢင်ႈၼႃႇ ပေႃႈၼွင်ႉၵေႃႈ ႁၵ်ႉမၼ်ႈမၼ်ႈ ၸိုင်ႁႂ်ႈသူလႅဝ်း လႆႈပဵၼ်ပေႃႈၸၢင်းလႄႈ မႄႈၸၢင်းၼႃႇၼႆႉ ၼုတ်ႈၼူၼ်းၶမ်း ပွမ်သႅင်ၼၢင်း ၸိုင်ႁႂ်ႈသူလႅဝ်း လႆႈမိူဝ်းၶိုၼ်ႈၵၢၼ်ၶိုၼ်ႈၵျွင်း လႆႈလွင်ႈမွၵ်ႇသေ ႁူမ်ႈဢူဝ်းလဵဝ်ၵၼ်ၵႂႃႇၼေႃႈ။ ႁဝ်းလႆႈတႄႉလၢတ်ႈမႅင်ႇဝႃႈ သႅင်ဢၼ် ပေႃးတၢၼ်ႇၵၼ်ၼႆၵေႃႈ တၢၼ်ႇပွင်လႄႈ တၢၼ်ႇၸႅင်ႈ ၶေႃႈၵႂၢမ်းလဵမ်ႈႁႅင်း ၼမ်ႉႁူၶူမ်ႇမွၵ်ႇမေႃႇ ၸမ်တႆႈၼၼ်ႉႁွင်ႈၼင်ႇ ၵႂၢမ်းယႂ်ႇတူၺ်းၼႆႉ ယိၼ်းႁိူဝ်ႉတွၼ်း ပီႈၵွၼ်ႇတၼ်းလီတမ် မင်ႇၵလႃႇ သူပျႃးလၢမ်းလၢမ်း ၶႃႈမိူဝ်ႈပေႃးၵမ်ႈဢူဝ်းၵေႃႈ ၸွင်ႇမွၵ်ႇၶိုၼ်းၶူၼ်ႉၶိုၼ်း ၶႆႈၶိုၼ်းၽေး ပၼ်ႁႂ်ႈလႆႈၸႅင်ႈ ပၼ်ႁႂ်ႈလႅင်းၸႂ်ၼႃႇၼႃႇ။ ဢေႃႈ ၶႅၵ်ႇၼႆႉ သင်မႅင်သႅင်ႁၢၼ်ယၢၼ်ပေႃႈ ၼေႃႇၼၢင်းၵေႃႈ ၼႃႈၵၢင်ပၢင်ႇပၢင်ႇ ဢွၼ်ပွမ်ၵွင်ႈငဝ်းလိူၼ်ဢိူၺ်း။ မိူဝ်ႈၵႆႈယဝ်ႉၵေႃႈ လၢတ်ႈၼႄသင် ၽဵင်ႇမဵတ်ႉတႃႇ ဝႃႇသၼႃႇ သဝ်းတွၼ်ႈမိူင်းၼႆႉ လုၵ်ႈၸိူၵ်ႈ ဢမ်ႇပျၢၼ်ႇဝႃႈၼႆ သေလႄႈ မိတ်ႈမိူၼ်ယဝ်ႉ။ ႁဵတ်းလုၵ်ႈၶူၺ်ၸဝ်ႈတိူင်းၵေႃႈ လပ်းမိူင်းၼႆႉ မၼ်းႁၢင်ႈတေၵျေႃႇလိူတ်ႈတွၼ်း။ ၵူၺ်းၵႃႈ ပေႃးဝႃႈလၢတ်ႈၵႂႃႇ ၵႃႈၼႆႉလႄႈ ဢမ်ႇလႆႈ ၼႆၵေႃႈ တေၸႂ်ၼင်ႇႁိုဝ်လႆႈ ၶိုၼ်းပဵၼ်ႁူၼ် ၵူၼ်းမဵၼ်မွင်မေႃ ပီႈၸၢႆးဢီႈၵွၼ်ႇ ဢဝ်တႄႉ တၢင်းမႆႈတၢင်းႁႆႈတၢင်းၽၢတ်ႇယၢၼ် ပွမ်ၼၢင်းသၢဝ်ၶဝ်ယဝ်ႉဝႃႈ။ ၼႆၵေႃႈ လၢတ်ႈၵၼ်လႅင်းလႅင်းၵၼ်ဢေႃႈ ၵၼ်ၶေႃႈၶၢဝ်ႇ ၶိူဝ်းလွင်ႈႁဝ်းလႆႈမႃး ႁၵ်ႉၸူးႁူႉၸၵ်းၼႆႉ မိူဝ်းၼႃႈၼၢင်းယႃႇပေလိုမ်း။ ႁဝ်းလႆႈၶဝ်ႈပဵၼ်ၵူၼ်းႁၢင်ႈၸႃႉတႄႉပီႈဢိူၺ်း ႁူႉတၵႃႈၼွင်ႉလူလူင်ပီႈဢိူၺ်းၼေႃႈ။ ႁဵတ်းၵူၼ်းၽဵဝ်ႈၶီႈဝူဝ်း ၵူၼ်းထူဝ်းၶီႈၵႂၢႆး ၵူၼ်းယၢႆးၶီႈမူ ၵူၼ်းထူၸွမ်းငိုၼ်းၸွမ်းယေးၵေႃႈ တၵႃႈၼၢင်းၵေႃႈဢမ်ႇၵျိူၵ်ႈၼႃႇပီႈဢိူၺ်းၼေႃႈ။ ဢၼ်ၼႆႉ တဵမ်ၸႂ်ႁႂ်ႈမၼ်ႈမၼ်ႈ တေလႆႈၵိင်ႇတိင်ႇလၢၼ်ႇယၢၼ်ပွမ် လီယၢင်ႈ လူဝ်ႇပၼ်ၵၢၼ်ပၢင်ၼူႉ ၸွင်ႇပေႃးၵေႃႈၼေႃႈ ယဵၼ်ႁၢၼ်တႆးတွၼ်ႈမိူင်းၵႆပီႈၼေႃႈ။ ႁဝ်းလႆႈတႄႉပႄႇပီႈၼႃႇ ႁဵတ်းသင်ၵေႃႈ တတ်းၼႃႇၼႃႇဝႃႈ ႁဵတ်းႁႂ်ႈၵေႃႈႁဝ်းၵျႃႉၼႆႉ ႁဵတ်းၼႃႇၵေႃႈႁဝ်းမေႃလူင် ပီႈၶူးတေႃႇၵေႃႈလၼ်ႇၵၼ်ဢေႃႈ။ ပေႃးၶုၼ် 60 ဝၼ်းၼႆႉ ယဝ်ႉသွင်တူဝ်ၼႆႉၼၼ်ႉ ၼၼ်ႉၼႃႇ။ ဢမ်ႇၵျႃႉၵႃႈယဝ်ႉၵေႃႈ ယႃႇၵႂႃႇၼင်ႈၼေႃႈ ဝႃႈၼႃႇ ႁဝ်းတေႁၢင်ႈၸႃႉ သေတႃႉ ဝၼ်းၼႆႉၵေႃႈ ပီႈသူပ်းၶီႈလႆႈ ဝိူၼ်ၸူဝ်ႈၼႆႉ ၽႃႇပီႈဢိူၺ်း။ ၶွင်ဝႃႈ ပီႈသူပ်းပဵဝ်ၼႃႈၵေႃႈ ဝိူၼ်တီႈၼႃႈႁၢမ်း ၵူၺ်းလွၵ်းမၢၵ်ႇၼႃႈလၢႆး ၶႂ်ႈၵျၢမ်းတႄႉ ၵျၢမ်းၵႂႃႇ ပေႃႈၼၢင်းၼုမ်ႇၶဝ် ႁၵ်ႉပဵၼ်ၼႃႈလၢႆး ဢွၵ်ႇမၢၵ်ႇၽၢၵ်ႇတၢင်း ၵႂႃႇၼၢင်းၶဝ်ၵႂႃႇၼေႃႈ။ ၸင်ႇဝႃႈ တီႈၼႆႈၼႆႉ ပေႃးဢမ်ႇလႆႈသူလႄႈ လႆႈလၢတ်ႈၼႄသူၵွၼ်ႇၵႂႃႇ ၼၢင်းဢိူၺ်း ဝႃႈၼႆ ၸင်ႇႁႂ်ႈသူၵႂႃႇလႆႈ ၵူၼ်းႁၢင်ႈၸႃႉသူဝႃႈ ထွမ်ႇၵႂႃႇၼႃႈ ပီႈၼႃႈတႃလိူၵ်ႈ ၶိုၼ်းၼႆၵႂႃႇၼေႃႈ ပီႈဢိူၺ်း။ ၶိုၵ်ႉၵေႃႈငုၼ်း ငုၼ်းၼႆၵႂႃႇၼႃႈ ၶမ်ႈၵဝ် ႁဝ်းပီႈတေၵိၼ်ပၼ်လဝ်ႈ။ ႁႂ်ႈသူလႆႈၵႂႃႇလႆႈၵူၼ်းႁၢင်ႈၸႃႉ ပေႃးသူၵႂႃႇလႆႈ ႁႂ်ႈမၼ်းလၵ်းလၵ်းလႅမ်လႅမ် ၼင်ႇၵဝ်ဝႃႈ ပၢၼ်ဢၵၢၼ်ဝႃႈပဝ်ႇ ၵမ်းၼႆႉ ၽီသမ်ႉယွပ်း သႂ်ႇဢဝ်ၼႆႉ ပဵၼ်လွင်ႈၵူၼ်းငုမ်ႇငိုဝ်ႈ ငၢမ်ႇငႃႇ တိုၵ်ႉၵႂႃႇၵေႃႈဢမ်ႇၸၢင်ႈ ၼႆယင်းၵေႃႈဢမ်ႇလႆႈ ဢလူဝ်ႇၸိုင် ႁဝ်းပေႃးလႆႈလွမ်မႆႈတၢင်းတူၺ်းၼႃႈပီႈၼေႃႈ။ ႁဝ်းလႆႈတႄႉဝႄႈ သင်ၸိူဝ်ႉၵႂႃႇၸႂ်လႆႈသူတႄႉ ပေႃးလႆႈတႄႉဝႄႈၼေႃႈ ဢေႃႈ တေႃႇလႅင်းလႅင်းၵႂႃႇ ယင်းယင်းၼႃႇ မၼ်းထူၼ်ႈပေႃးတၢႆ ၵဝ်တႄႉၼႃႇ။ သင်ၵႂႃႇလႆႈသူလဵၼ်ႈၵၢၼ်တၢမ်ပၢႆႇဢိူၺ်းၼႃႇ မၼ်းထူၼ်ႈပေႃးတၢႆ ၸႂ်တႃႇလီဢၢမ်း ပေႃးၵႂႃႇလႆႈသူၼွႆႉ တင်းဝၼ်းတင်းဝၼ်း လုၵ်ႈမႃးၵိၼ်ၵေႃႈ ပီႈၵွၼ်ႇပိုင်ႈလႃႇ လုၵ်ႈၼွင်ႉဢိူၺ်း။ ၼွၼ်းၼႄတင်းၶိုၼ်းတင်းဝၼ်း လုၵ်ႈမႃးၵိၼ်ၵေႃႈ ပီႈၵွၼ်ႇပိုင်ႈလႃႇဝႃႈ။ ၼွၼ်းၼႄတင်းဝၼ်း လုၵ်ႈမႃးယဵဝ်ႈႁိမ်းၽႃၽူင်း ဝႃႈၼႃႇ ပႃႇတႃၵေႃႈ ပီႈပိုင်ႈလႃႇ ၼိူဝ်ႉယွင်ႈလီဝၢင်းယၢင်ႈတၢင်ႇၶႃႈ မုၵ်ႉၶဝ်ၽႆးထုပ်ႉပၼ်ၼၢင်းဢိူၺ်း ပီႈဢိူၺ်း။ ၵေႃႈပေႃးပိူၼ်ႈၵဵဝ်ႇၵွၼ်ႇၵဵဝ်ႇၶိုၼ်း ၼႆႉၸမ်မႃးတင်း ပေႃးလႆႈၵၢင်ႈလၢၼ်ႇယၢၼ် တီႈမိူင်းပေႃႈမိူင်းမႄႈမႃး ပွင်ႇတွင်းႁွတ်ႈမိူင်းမူႇၶဝ်ၼႆႉၼေႃႈ။ ၸဝ်ႈႁဝ်းတႄႉၶႃႈၼႆႉ မဵတ်ႉထဝ်ႈမႄႈၼၢႆးဢိူၺ်း မၼ်းပဵၼ်ၵူၼ်းၼၢမ်ႇဢူင်ႇ ၶႃႈလႆႈၵိၼ်မၢၵ်ႇမူင်ႈၺႃ ၸၢင်ႉငွမ်ႇငႅမ်ႇၵၢၼ်ၶိုၼ်ႈၽၵ်းတူယဝ်ႉ။ ႁဝ်းၼႆႉ မၼ်းပဵၼ်ၵူၼ်းၼၢမ်ႇဢူင်ႇတႄႉတႄႉ ၵိၼ်မၢၵ်ႇမူင်ႈၺႃ ၸၢင်ႉငွမ်ႇငႅမ်ႇၵၢၼ်ၶိုၼ်ႈၽၵ်းတူၼၼ်ႉၼႆႉ မိူဝ်ႈမိူဝ်ႈၵဝ်ႇၵၼ်ၵႃႈၼႆႉ တႅမ်ႈယၢပ်ႇဢႃႈ။ သဝ်ၶဝ်ၼႆႉဝႃႈ မီးၽူဝ်မိူဝ်ႈတၢင်းငိုၼ်း သမ်ႉမီးၵေႃႈယူႇၼႃႈတၢင်းႁွင်ႇ ဝႃႈသူသူၼွႆႉၼႆႉၼေႃႈ ၶမ်းၵွင်ပီႈၼၼ်ႉမႃး တွၼ်ႈတၼ်ႇယႃႇ မႃးထွမ်ႇၵႂၢမ်းၵျေႃႇ မေႃပျေႃႇပိမ်ႇၸႃႉ ပေႃးၶိုၼ်ႈပႅၼ်ႇၽွၼ်းႁိူၼ်းလႃး ဢၼ်ၼႆႉပဵၼ်လႆႈမီးတီႈၽိတ်းၽႅၵ်ႇၵၼ်ၼႃႇ ၼၢင်းဢိူၺ်းၼေႃႈၼေႃႈ။ ၸင်ႇဝႃႈၵၼ်ၼႆတႄႉ ပေႃးပဵၼ်မႄႈႁိူၼ်းမႃး ပေႃးမႃးထွမ်ႇဢဝ်ၵႂၢမ်းၼႆ သတိၼႃႇ ပီႈဢိူၺ်းၼႃႇ။ ၵူဝ်လႄႈ ပိူၼ်ႈၼႃႇမႃးၼႆႉ ၵူဝ်ပိူၼ်ႈၼႄႁွင်ႇမေႃလူမ်။ ၵမ်းၼႆႉ ပိူၼ်ႈတဵၼ်းၼႃႈပၢင် ပိူၼ်ႈတဵၼ်းၼႆႉ ဢီႇႁေႃးလႄႈႁွႆ ပီႈဢိူၺ်း။ ပေႃးမႃးၼႃႈႁိူၼ်းသူၵွႆ သႂ်ႇတႄႉ မေႃၸဝ်ႈၵႂၢမ်းမၼ်းသူၵဝ်ႇၼႆႉ။ ၸဝ်ႈႁဝ်းလႆႈတႄႉပႅတ်ႈၼေႃႈ ယိၼ်းၶၢဝ်ႇဝႃႈ သူလႆႈမီးၸူႉလဝ်ႈလဝ်ႈဝႆႉလႄႈ မႃးပျေႃႇၸွင်ႇႁဵတ်းဝူင်ႈၸီႇၵႅၼ်ႇၼေႃႈ ၵွၼ်ႇၼေႃႈ ၼေႃႈ။ ႁဝ်းၵေႃႈလၢတ်ႈပၼ်လီယၢင်ႇၵေႃႈ တၢမ်ပၢင် ယႃႇပေဝႃႈႁဝ်းလႅၼ်ၼႃႇ တွင်းၼၼ်ႉၼေႃႈ ၼေႃႈ ၶမ်းၼုမ်ႇထိုင်ယိူင်း သင်မီးလွႆဝၼ်းၸႃႉ ၸိူဝ်းၼႆႉ ၶူင်ႉၶူၺ်ဝႆႉ ပဵၼ်ဝိူင်း ပဵၼ်ဝိူင်းၼႂ်းသွင်မိူင်း ၸင်ႇမီးၸိုင်ႈမိူင်းလဵဝ်ၵၼ်ၵႂႃႇၼႃႇ။ လၢတ်ႈၼႄလႅင်းလႅင်းၵွၼ်ႇၼႃႇ ယင်းယင်းဝႃႈ ယွတ်ႈၽႃၶဵဝ် ၶိုၼ်းၼႂ်းၶႅၼ်း တွၼ်ႈၼၢင်းတၼ်းလီတွင်း ႁဝ်းလႆႈတႄႉပႅတ်ႈ ပီႈဢိူၺ်း ယႃႇပေယွင်ႈႁဝ်းဢွၵ်ႇလွႆၵျွင်းၼႃႇ။ ႁဝ်းလႆႈဝႃႈပဵၼ်ၵူၼ်းႁူဝ်ဝႃႈၵႃႈၼင်ႇပွင် မွၵ်ႈၺႃးၼႃႇ မၼ်းတူၺ်းပီႈၵႃႈၵမ်းလဵဝ်ၼႃႇ ပီႈၼေႃႈ။ ၸင်ႇဝႃႈ လွင်ႈတၢင်းႁၵ်ႉသူၼႆႉတႄႉ ပဵၼ်ၼေႃႈၼၢင်းဢိူၺ်း တေလၢတ်ႈၼႄလႅင်းလႅင်းၵႂႃႇၼႃႈၶမ်းၵဝ်ၼႆႉ ပဵၼ်ၸိူဝ်ႉၵေႃႈ ပီႈတၶၢမ်ႇပဵၼ်ၸွမ်း သင်ဝႃႈၼွင်ႉၵေႃႈ တႆႈပဵၼ်တူၼ်ၼႆႉ ၵႆႇၸပ်းမႃးတီႈ ႁိမ်းၶႂၢင် လွႆမႄႈသၢင်ၵႂၢမ်း ႁဝ်းၶဝ်ပဵၼ်တူႈၵိုဝ်းတူႈၵေႃတူႈၵႄႇ ၼွၼ်းႁူမ်ႈၵႂၢၼ်းလဵဝ်သူၵႂႃႇၼေႃႈ။ ၸဝ်ႈလႆႈလႆႈတွင်းၵၼ်လႅင်းလႅင်းၵႂႃႇၼေႃႈ ဢႅင်ႇဢႅင်ႇဢိူဝ်ႈၼေႃႈ ဝႆႉသႅင်ဢိူဝ်ႈၼႃႇ ၼႂ်းတီႈၵူၼ်းၼႃႇမျႃး ၸွႆႈၼမ်ၵမ်ဢလုင်း ပေႃးၼၢင်းၵေႃႈ တၢႆပဵၼ်ဢီႇငူဝ်ႉ ၸွမ်းမႄႈၼွင်ႉၼိူဝ်ၵုင်း လႆႈတၢႆပဵၼ်ၵမ်ႇပင်း သုမ်ႇၸေႃးသူၵႂႃႇၼေႃႈ။ ၸႃႉပေႃးၼွင်ႉၵေႃႈ တၢႆပဵၼ်ၼူ ႁဝ်းလႆႈတၢႆပဵၼ်မႅဝ်း ပီႈဢိူၺ်း။ ပေႃးသူတၢႆပဵၼ်ၸႅတ်ႈတႅဝ်း လႆႈတၢႆပဵၼ်ၸၢတ်ႈၶၢႆးၵႂႃႇ။ ပေႃးသူတၢႆပဵၼ်ပၢင်တၢႆၼႆၵေႃႈ ၶဝ်ပဵၼ်ယွမ်ယုၵ်ႉယွမ်ယၵ်ႉတႃၼၢင်း ၼွင်ႉၼွၼ်းမွႆးလပ်းတႃၵႂႃႇၼေႃႈ။ ၸဝ်ႈလႆႈတႄႉၼႃႇ သမ်ႉၼၢင်းၵေႃႈ တၢႆပဵၼ်ဢီႇလႃႇ ၵျွၵ်ႉလုင်းသႅင်ၼႆၵေႃႈၼေႃႈ ထွမ်ႇၸၢင်ႈၸၢင်ႈၼေႃႈ ၼွၼ်းၼၢင်းၼႃႇ။ ႁဝ်းပဵၼ်ၶဝ်ပဵၼ်ၵွၼ်ႇၶမ်း ၼမ်ႉယမ်ၸွမ်း ၽွတ်ႈၵႂၢင်ႈႁၼ်သူလဝ်ႈ။ သမ်ႉၼွင်ႉပီႈဝၼ်းၼႃႇ တၢႆၵႂႃႇ ၶဝ်ပဵၼ်သၢင်ႈ တၢင်တႃဝၢင်း ပွင်မၼ်းမၼ်း ႁွမ်ပွမ်မီးငဝ်း ၶဝ်ပဵၼ်ၵႃႈၵီႈၵိင်ႇငမ်း ၸွင်ႇၶမ်းၸွမ်းႁႄႉၸွမ်းၵႅတ်ႇၸွမ်းၵၢင်ႈၼၢင်းၶဝ်ၵႂႃႇၼေႃႈ။ ၵႃႈၼႆႉ တႅဝ်းလၢတ်ႈၼႄလႅင်းလႅင်းဝႃႈ ဢလူဝ်း တူဝ်ၵူမ်ႈသဵင်ၵေႃႈ ၼွင်ႉၼၢင်းသၢဝ်ၼႃႇ ပေႃးပဵၼ်ၵေႃႈ ၶိုၼ်းလၢတ်ႈလွင်ႈပဵၼ်ပၼ်ႁဝ်း။ သင်ဝႃႈဢမ်ႇပဵၼ်ဝႃႈၼႆၵေႃႈ ယဝ်ႉၵေႃႈ ယႃႇၵႂႃႇၼၢင်းၼႃႇ ႁဝ်းလႆႈၶၢမ်ႇလွင်ႈတုၵ်ႉၶပူႇမႆႈဝႃႈ ဝၢင်းပေႃးတွင်ႉဝႆႉၵေႃႈ ၵွၼ်ႇသၢင်ႇပီႇတီႇႁႆႈၼႃႇပီႈဢိူၺ်း။ ၶုၵ်းဝႆႉၶုၵ်းၸႂ်လႄႈၵေႃႈ ပီႇတီႇႁႆႈတွင်ႉဝႆႉၵေႃႈ တေႁႃၵိၼ်လွႆးလွႆးၵွၼ်ႇၼေႃႈ။ ပေႃးပၢၼ်ၽႃႇသႅင်ၸၢတ်ႈမီးငဝ်းၼေႃႈ ႁၵ်ႉဢဝ်ပဵၼ်သဝ် မႄႈမိူင်းၼႆႉ တၼ်းလႆႈလႅမ်လႆႈၼႆၵေႃႈ ႁဝ်းလႆႈတေၸၢင်ႈၸိုင်ႈလၢတ်ႈ တေမႄႈထဝ်ႈမႄႈၼၢႆး ၸၢင်ႈမႃးထွမ်ႇမိူင်းမူၼ်ႈပၢင်ၵဝ်ႇ ႁဝ်းတေပဵၼ်လွင်ႈ တၢင်းမႆႈတၢင်းႁႆႈတၢင်းဝၢႆးဝႃႈ ၽႅဝ်ၵုင်းႁူတ်းၵွင်းဝၢင်းၵႃႈပႃႈ ၽႅဝ်လွမ်မုင်ႈမႃးတီႈမိူင်းမွၵ်ႇၼၢမ်ႇ သႃႇၸႂ်လဵၵ်ႉသုတ်းၵွႆယဝ်ႉ။ ၸင်ႇဝႃႈ တီႈၼႆႈၼႆႉ တေလၢတ်ႈၼႄပီႈဢိူၺ်း ၼွင်ႉၵေႃႈ ပေႃးၸီႉပေႃးယေႃးယဝ်ႉၼႃႇ ၼွင်ႉၼၢင်းသၢဝ်ဢိူၺ်း ၶိူဝ်းလွင်ႈတႄႉလႄႈ ၵၢင်ၽၢတ်ႇသူမိူဝ်း ၸဝ်ႈဝႃႈ ၶမ်ႈၼႆႉ မႃးမူၼ်ႈမႃးၵျေႃႇပျေႃႇၵၼ်ၼႆ ပီႈဢိူၺ်းၼႃႇၼႆႉ ပွၼ်ႈမိူင်း ၸမ်တေလႅင်းမႅင်း ၸမ်တေဝၢင်းပၢင် ၸမ်တေဝၢႆး ႁဝ်းသမ်ႉတေလႆႈၵိၼ်ယုၵ်ႉ ပွႆႇသွင်ယွင် ပွႆႇသၢဝ်ယွင်မၢၵ်ႇၵဝ်ႇ လႄႈ ၶိုၼ်ႈၸွမ်းမႃးတွင်လွႆၶိူဝ်း ပေႃးယိၼ်းသဵင်သဵင်ၵွတ်ႇၵွင်ႈ တွင်ႉလေႃႇႁွင်ႉၸွမ်းသဵၼ်ႈတၢင်းၼႆႉ ၶၼ်ဝႃႈ ၼၢင်းၼုမ်ႇမူၺ်ဢိူၺ်း ဢလူဝ်းၸွမ်း ႁွင်ႉတၢင်းၽၢႆႇလင် ပီႈဝႃႈ ပေႃးဝူၼ်ႉၵူၺ်းၵူမ်ႈပွင်ႇ ဝၼ်းၼိုင်ႈ ၵူၼ်းယွင်ႈၵဵပ်းလႆႈမွင်း ၸေႃႇႁႃဝၢင်းၼႂ်းၼွင်ၼၼ်ႉ ဝႃႈ။ လီပိူဝ်ႈၶဝ်ႈ ယဝ်ႉပိူဝ်ႈငိုၼ်း၊ လီပိူဝ်ႈထၢမ် ငၢမ်ႇပိူဝ်ႈတႅမ်ႇ၊ လိၼ်ႉဢမ်ႇတူမ်ႈ ၸင်ႇၵႂၵ်ႈ၊ ၶႃဢမ်ႇႁၵ်း ၸင်ႇလႅၼ်ႈ။ ဝႃႈဝႆႉ ၶႅၼ်ႇသေဝႆႉဝႃႈ ဝူဝ်းၶဝ်ႈသူၼ် တဵၵ်းလႆႈတူဝ်လိုၼ်းၶႃႈဢေႃႈ။ မႂ်ႇသုင်ၶႃႈ။ ယိၼ်းလီႁူမ်ၸူမ်း ႁပ်ႉတွၼ်ႈပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈၸၢဝ်းၶိူဝ်း ၵူႈၸိူဝ်ႉၸၢတ်ႈ ပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈတီႈၵူႈလႅၼ် ၵူႈၸွၵ်းၵူႈၸဵင်ႇၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶဝ် ယွၼ်းဢဝ်မိုဝ်း 10 ၼိဝ်ႉ တင်ႈတီႈၸွမ်ႁူဝ် ၵႃႇရဝႃႉ ၵုမ်ႈၵွမ်ႈၼွမ်းဝႆႈ တေႃႇၵုင်ႇၵုၼ်းမုၼ်ငဝ်း ရတၼၵႅဝ်ႈၸဝ်ႈတင်းသၢမ်ပႃး ဢၼ်မီးၵုင်ႇၽြႃး တြႃး သင်ႇၶႃႇ တေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီႇဝိၸႆး၊ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆးၶၢဝ်ပီး တပႄးၼင်ႇပၢတ်ႈၼိုင်ႈၶွင်သြႃႇသမႃး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီႇဝိၸႆး၊ သြႃႇၸဝ်ႈ ၸဝ်ႈသြႃႇပေႃႈမုၼ်ၸဝ်ႈၸၢင်း ၸဝ်ႈသင်ႇၶရႁၢၼ်း ၸဝ်ႈသင်ႇၶသမၼေႇ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၸဝ်ႈၵူႈပႃး၊ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၵေႃႉၵူႈၵူၼ်း တင်းယိင်းလႄႈၸၢႆး တင်းထဝ်ႈလႄႈၼုမ်ႇ ၵိုၵ်းပႃးပေႃႈထဝ်ႈ မႄႈထဝ်ႈ မႄႈပႃႈ ပေႃႈလုင်း ပီႈပႃႈၼႃႉဢႃ ပီႈၶူၺ် ပီႈလူဝ်း ပီႈဢၢႆႈ ပီႈၼၢင်း ၼွင်ႉယိင်းၼွင်ႉၸၢႆး ၵူႈၵေႃႉၵေႃႉၶႃႈဢေႃႈ။ ၶႃႈႁဝ်းပေႃႈၸေးလေးပၢၼ်ၵဝ်ႇၶႃႈဢေႃႈ ယွၼ်းဢဝ်မိုဝ်း 10 ၼိဝ်ႉ တင်ႈတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈ ယွၼ်းၽိတ်ႈပၢင်းႁူမ်ၸူမ်း ႁပ်ႉတွၼ်ႈၽႅဝ်ထိုင် သြႃႇသမႃး သြႃႇတေႃႇၸဝ်ႈ ၽူႈၶႅၼ်ႇၽူႈလူင်ႉလႅၼ်ႇ သင်ႇၶရႁၢၼ်း ၸဝ်ႈသင်ႇၶသမၼေႇ ၽူႈယႂ်ႇၵူၼ်းလူင် ထဝ်ႈဝၢၼ်ႈထဝ်ႈၼႃး ပီႈၼွင်ႉဢမျႃး ၽူႈထွမ်ႇယိၼ်းလူတူၺ်း ၸွမ်းတိတ်းတၢမ်း လႆႈပဵၼ်ၶူဝ်ငိုၼ်းႁၢဝ်ၶမ်း ၵၢႆႇပၼ်လုၵ်ႈလၢၼ်ပီႈၼွင်ႉတႆး လႆႈထွမ်ႇလႆႈယိၼ်း လႆႈဢုပ်ႇလႆႈဢူဝ်း လႆႈၸူဝ်းၵၼ် သိုပ်ႇသၢၼ်ၽိင်ႈထုင်း တၢင်းႁၢင်ႈလီ တၢင်းၵျၢင်ႉလီ ၵႂၢမ်းလီ ၶွင်လီ ၶွင်မျၢတ်ႈ ၶွင်ၵတ်း ၶွင်ၶႅၼ်ႇ ၶွင်ၸိူဝ်ႉၶိူဝ်းတႆးႁဝ်းၶႃႈ ၸွမ်းၵၼ်ၵူႈမိူဝ်ႈၵူႈဝၼ်း ၼႂ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ ပီႈၼွင်ႉတႆး ၸွမ်းၵၼ်ၶႃႈဢေႃႈၼေႃႈ။ ထွမ်ႇတဵဝ်းငဝ်း တေႃႇထိုင်ပၢႆသေလႄႈ မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်သေၵမ်းၶႃႈဢေႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062 649 9249။ မွင်းဝၼ်းႁဝ်းတေၶိုၼ်းၽူပ်ႉၺႃးၵၼ် ဢမ်ႇႁၼ်ႁိုင်ၼၢၼ်းယဝ်ႉၼွင်ႉဢိူၺ်း၊ ၶွပ်ႈပီႁွတ်ႈဝၼ်းယဝ်ႉ ၸွင်ႇသူၼွင်ႉတွင်း ၽွင်းထိုင်ၶၢဝ်းႁႅင်းယၢမ်းမိူဝ်ႈလဵဝ်။ မိူဝ်ႈၵဝ်ႇႁွင်ႈယၢဝ်း လူမ်းထွင်ႇၽတ်ႉပဝ်ႇဢဝ် မႆႈတၢင်းၼွၵ်ႈလႄႈ ဢၼ်တႃမႆႈပႃးၼႂ်းၸႂ် ယူႇလႂ်ၵေႃႈၼေႃႈ ဢမ်ႇပဵၼ်သိူဝ်းလႆႈ ႁႅၼ်းတူၺ်းၽူၺ်မႆႈႁႅင်ႈဢွၼ်ႇမွင်ၸႂ်။ ၸွမ်းႁိမ်းႁွမ်းတီႈႁဝ်းၵႆႉၸွမ်းၵၼ် ဢမ်ႇမိူၼ်မိူဝ်ႈၽွင်းၼွင်ႉမီးၸမ်ႉ ၵေႃႉလဵဝ်ပီႈမိူဝ်းႁွတ်ႈယဝ်ႉ ဢွၵ်ႇၸႂ်ဝူၼ်ႉၶိုၼ်း လိုမ်းႁၼ်ၸၢႆးၼၢင်းၼွင်ႉဢိူၺ်း။ ႁၵ်ႉဢမ်ႇၸၢၼ်လႄႈ မီးၼႂ်းတႃယူႇၵေႃႈ လႆႈတၢင်းမႆႈယဝ်ႉ ဢမ်ႇၵႃးလႆႈပႃးတၢင်းယၢပ်ႇၸႂ် ထၢင်ႇသေႁၼ်ၼႃႈ ဝၢႆးမုင်ႈတၢင်းလႂ် ႁၼ်ငဝ်းလမ်းမႆႈႁႅင်ႈဢွၼ်ႇၽၢၼ်ၸႂ်။ မွင်းဝၼ်းႁဝ်းတေၶိုၼ်းႁူပ်ႉၺႃးၵၼ် ဢမ်ႇႁၼ်ႁိုင်ၼၢၼ်းယဝ်ႉၼေႃႈ။ ၶွပ်ႈပီႁွတ်ႈဝၼ်းယဝ်ႉ ၸွင်ႇသူၼွင်ႉတွင်း ၽွင်းထိုင်ၶၢဝ်းႁႅင်းယၢမ်းမိူဝ်ႈလဵဝ်။ ၽိူဝ်ႇၵဝ်ႇႁွင်ႈယၢဝ်း လူမ်းထွင်ႇပတ်ႉပဝ်ႇဢဝ် မႆႈ ပဵၼ်သိူဝ်လႆႈ ႁႅၼ်းတူၺ်းၽူၺ်းမႆႈႁႅင်ႈဢွၼ်ႇမွင်ၸႂ်။ ၸွမ်းႁိမ်းႁွမ်းတီႈႁဝ်းၵႆႉၸွမ်းၵၼ် ဢမ်ႇမိူၼ်မိူဝ်ႈၽွင်းၼွင်ႉမီးၸမ်ႉ ၵေႃႈလဵဝ်ပီႈမိူဝ်းႁွတ်ႈယဝ်ႉ ဢွၵ်ႇသဝုၼ်ႇၶိုၼ်း လိုမ်းႁၼ်ၸႂ်ၼၢင်းၼွႆႉ ႁၵ်ႉဢမ်ႇၸႃႇလႄႈ မီးၼႂ်းတႃယူႇၵေႃႈ လႆႈတၢင်းမႆႈယဝ်ႉ ဢမ်ႇၵႃးလႆႈပႃးတၢင်းယၢပ်ႇၸႂ် ထၢင်ႇတေႁၼ်ၼၢင်း ဝၢႆႇမုင်ႈတၢင်းလႂ် ႁၼ်ငဝ်းလမ်းမႆႈႁႅင်ႈဢွၼ်ႇၽၢၼ်ၸႂ်။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062 649 9249 ၶႃႈ။ တီႈၶဝ်ႈၼႃႈလီၵွင်မွင်းယၢမ်းမႅတ်ႈမႃး လိၵ်ႈမၢႆလၢႆးၵၢၼ်တၢင်းႁၢင်ႈလီ ပီႈၼွင်ႉတႆးၶႃႈႁဝ်း ပေႃႈၸေးလေးပၢၼ်ၵဝ်ႇ ယွၼ်းဢဝ်မိုဝ်း 10 ၼိဝ်ႉ တင်ႈတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈၼွမ်းဝႆႈ ပိတ်ႉပၢင်ႁူမ်ၸူမ်းႁပ်ႉတွၼ်ႈ ၽႅဝ်ထိုင် သြႃႇသမႃး သြႃႇတေႃႇၸဝ်ႈ ၽူႈၶႅၼ်ႇၽူႈလူင်ႉလႅၼ်ႇ သင်ႇၶႃႇရႁၢၼ်းၸဝ်ႈ သင်ႇၶႃႇသႃႇမၼေႇ ၽူႈယႂ်ႇၵူၼ်းလူင် ထဝ်ႈဝၢၼ်ႈထဝ်ႈၼႃး ပီႈၼွင်ႉဢမျႃး ၽူႈထွမ်ႇငိၼ်းလူတူၺ်း ၸွမ်းတိတ်းတၢမ်း ၸွမ်းၸွႆႈၵၼ်သိုပ်ႇသၢၼ် ပဵၼ်ၶူဝ်ငိုၼ်းႁၢဝ်းၶမ်း ၵၢႆႇပၼ်လုၵ်ႈလၢၼ်ပီႈၼွင်ႉတႆး လႆႈထွမ်ႇလႆႈငိၼ်း လႆႈဢုပ်ႇလႆႈဢူဝ်း လႆႈၸူဝ်းၵၼ်သိုပ်ႇသၢၼ် ပိုၼ်ၽႄႈလွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ တၢင်းၵျၢင်ႉလီၵမ်လီ ငဝ်ႈႁၢၵ်ႈၸိူဝ်ႉၸၢတ်ႈၸိူဝ်ႉၶိူဝ်းတႆး ၽႃႇသႃႇၼမ်ႉဢုပ်ႇၵႂၢမ်း တၢင်းလၢတ်ႈၵႂၢမ်းပေႃႈၵႂၢမ်းမႄႈ တီႈပဵၼ်တၢင်းယဵၼ်ငႄႈၵႂၢမ်းဢေႃႈၵႂၢမ်းၶႃႈ ႁဝ်းၶႃႈၸွႆႈၵၼ်ဢုပ်ႇၵႂၢမ်းတႆး လၢတ်ႈၵႂၢမ်းတႆး သိုပ်ႇသၢၼ်တိုဝ်းၵမ် ၽိင်ႈထုင်းတၢင်းႁၢင်ႈလီ ၸဵမ်မၼ်းပၢႆးမွၼ်း လွင်ႈတႅမ်ႈလွင်ႈႁေႃး လွင်ႈႁႆႈလွင်ႈတိုင် လွင်ႈၵျွၵ်ႉၵွင်ႈၵႃႈ ပဵၼ်ပိတ်ႉၸေးဢယေးယႂ်ႇ တေႃႇၸိူဝ်ႉၶိူဝ်းတႆးႁဝ်းၶႃႈၼႆလႄႈ ယႃႇပေလႆႈလီဝႆႉလီၸင်း လႄႈ ပေလႆႈလီဝႆႉလီၸင်းလီၸၢၼ်ႈ ဝိၼ်ႇၵွင်လင်ပႅတ်ႈ ၸိူဝ်ႉၶိူဝ်းတႆး ၽႃႇသႃႇၽိင်ႈထုင်းတၢင်းႁၢင်ႈလီ ၸိူဝ်ႉၶိူဝ်းတႆး ပဵၼ်ပိတ်ႉၸေးဢယေးယႂ်ႇ ပူႇႁဝ်းၼၢႆးႁဝ်း ၶုၵ်းၶူၼ်ႉဝူၼ်ႉ ၵေႃႇတင်ႈပူၵ်းတင်ႈဝႆႉပၼ် ၸဵမ်မၼ်းၽႃႇသႃႇတူဝ်တႅမ်ႈၵေႃႈယဝ်ႉၼေႃႈ။ တႆးပႃႇလိ တႆးပၢၼ်ၵဝ်ႇ တႆးပၢၼ်မႂ်ႇ ပဵၼ်တၢင်းဢယေးယႂ်ႇ ၼင်ႇႁိုဝ်ၵၢပ်ႈပၢၼ်ၵဝ်ႇတေၶိုၼ်ႈယႂ်ႇ ၵၢပ်ႈပၢၼ်မႂ်ႇတေတူဝ်ႈတွၼ်း ပုၼ်ႈၽွၼ်းၼႃႈတီႈလုၵ်ႈလၢၼ်ပီႈၼွင်ႉတႆး ၵၢပ်ႈပၢၼ်မႂ်ႇ လွင်ႈမႂ်ႇမႂ်ႇ လွင်ႈဢယေးယႂ်ႇၵေႃႈ လူဝ်ႇမေႃလႆႈႁဵၼ်းႁူႉ၊ ၵၢပ်ႈပၢၼ်မႂ်ႇၵေႃႈ လူဝ်ႇမေႃဢဝ် ၵၢပ်ႈပၢၼ်ၵဝ်ႇ ဢၼ်ႁႅင်းတီႈမၼ်းမီးတၢင်းဢယေးယႂ်ႇ တေႃႇတူဝ်ႁဝ်း ၸိူဝ်ႉၶိူဝ်းႁဝ်းၵေႃႈ ၸွႆႈၵၼ်သိုပ်ႇသၢၼ်တိုဝ်းၵမ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၵူမ်ႈၵွမ်ႈၼွမ်းဝႆႈ မႂ်ႇသုင်ထိုင် တၢင်းႁူင်းပွႆႇသဵင် ၵူႈတီႈၵူႈတၢင်းၶႃႈၼေႃႈ။ တၢင်းလႅင် FM ၵူႈတီႈၵူႈတၢင်းၶႃႈ၊ တၢင်းဢွမ်လူမ်း တၢင်းရေႇတီႇယူဝ်ႇ ဝီႇတီႇယူဝ်ႇ ၼႃႈၾဵတ်ႉပုၵ်ႉ ဢူဝ်ႇထွပ်ႉ FM 90.50 ၼႃႈၾဵတ်ႉပုၵ်ႉ တႆးထႆး 198 ၼႂ်းမုၵ်ႉၼႂ်းၵေႃ ၼႂ်းႁွင်ႈၼႂ်းလုၵ်း ၼႃႈၽဵတ်ႉ ၵူႈတီႈၵူႈတၢင်း၊ ဝႅပ်ႉသၢႆႉ ႁူင်းပွႆႇသဵင် ဝႅပ်ႉသၢႆႉ ၸိုဝ်ႈဝႃႈ ၸေးလေးပၢၼ်ၵဝ်ႇ .com လႄႈ တၢင်းလႅင် ယူႇထုပ်ႉၶႃႈ ၸိုဝ်ႈဝႃႈ ပၢၼ်ၵဝ်ႇ ပဵၼ်ၽႃႇသႃႇဢင်းၵိတ်ႉၶႃႈ PANKAO။ ၸွမ်းထွမ်ႇ ၸွမ်းငိၼ်း ၸွမ်းလူ ၸွမ်းတူၺ်း ၸွမ်းတိတ်းတၢမ်းသေလႄႈ ၸွမ်းၸွႆႈၵၼ်သိုပ်ႇသၢၼ် ပဵၼ်ၶူဝ်ငိုၼ်းႁၢဝ်းၶမ်း ၵၢႆႇပၼ်လုၵ်ႈလၢၼ်ပီႈၼွင်ႉတႆး ၼင်ႇႁိုဝ်တေလႆႈႁူပ်ႉထူပ်းထုၵ်ႇၺႃး ၶွင်လီၶွင်မျၢတ်ႈ ၶွင်ၵတ်ႉၶွင်ၶႅၼ်ႇ တၢင်းၵျၢင်ႉလီၵမ်လီ ၼင်ႇႁိုဝ်တေ ပီႈသႃႇတႅတ်ႈတေႃးလီ လွင်ႈပရိယတ်ႉတိသႃႇသၼႃႇ ပတိပတ်ႉတိသႃႇသၼႃႇ ပတိဝေႇတသႃႇသၼႃႇ ယူႇၼႂ်းၵမ်ႇၽႃႇလေႃးၵ တူဝ်ၽႂ်ၸႂ်မၼ်း လုၵ်ႈလၢၼ်ပီႈၼွင်ႉတႆး ဢမ်ႇလႆႈပၼ်တၢင်းၶီတၢင်းလိူတ်ႈတၢင်းမႆႈ ႁင်းတူဝ်ၸဝ်ႈၵဝ်ႇ ႁင်းပေႃႈႁင်းမႄႈ ၺႃႇတိၵႃႇ ၵူၼ်းၼႂ်းဝၢၼ်ႈၼႂ်းမိူင်း ၼႂ်းၸိူဝ်ႉၼႂ်းၶိူဝ်းၶွင်ႁဝ်း။ ပေႃးႁဝ်းၶႃႈဝိၼ်ႇဝၢႆႇ ပွင်ႇၸႂ်ၼႂ်းပရိယတ်ႉတိသႃႇသၼႃႇ ဢၼ်လႂ်တေပဵၼ်ၽွၼ်းလီတေႃႇႁဝ်း တႃႇယူႇၵႂႃႇၵိၼ်ၵႂႃႇၼႂ်းၵမ်ႇၽႃႇ ဢၼ်လႂ်ႁဝ်းၶႃႈတၢၼ်ႇလီငိူင်ႉဝႄႈ တၢၼ်ႇလီလႆႈယူႇယၢၼ်ၵႆ မၼ်းပဵၼ်ပုၼ်ႈၽွၼ်းလီၶႃႈဢေႃႈၼေႃႈ။ ယွၼ်းသူင်ႇၵၢပ်ႈဢၢပ်ႈ ထိုင်ႁိူၼ်းထိုင်ယေး ထိုင်တီႈယူႇတီႈၵိၼ်တီႈသဝ်း ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ ဝၼ်းမိူဝ်ႈၼႆႉ လွမ်မုၼ်တူၼ်ၸႂ်ၶဝ် ၼႃႈလီၵွင်းမွင်းမႃး လႆႈယိၼ်းၼမ်ၵႂၢမ်း ၸၢႆးသၢင်ႇၵွၼ်း ႁွင်ႉဝွၵ်းဝၢၵ်ႈသၢဝ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ ၵႂၢမ်းပုၵ်ႈတီႈၼိုင်ႈၵေႃႈ ၽူႈၶႅၼ်ႇၽူႈလူင်ႉလႅၼ်ႇ တၢင်းတႅမ်ႈတၢင်းႁွင်ႉ ဢမတႃႇၶိူဝ်းတႆး ၸၢႆးသၢႆမၢဝ်း ပေႃႈထဝ်ႈသၢႆမၢဝ်းႁဝ်းၶႃႈ မိူဝ်ႈၼွင်ႉဢမ်ႇမီးၸမ် ပိုတ်ႇၽုၺ်ႇၶိင်ႇၶၢဝ်းၼႆႉ မႆႈပေႃးတၼ်းတေၸိူမ်ၼႆ။ လူဝ်ႇ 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 ပေႃးလႆႈထၢမ်ယိၼ်းမိူဝ်ႈလႂ်ၵေႃႈ ၶုၵ်းၸႂ်လႆႈ ၶႆႈၸႂ်ထိုင်ၵေႃႈ ႁၵ်ႉၵေႃႈတမ်းၸႂ် ၵၢပ်ႈပၢၼ်လႆႈလႄႇ ၸွမ်းႁဵတ်းၵၢၼ်ၸွမ်းၵၼ်ၼႄႇ လႄႇပွႆးလိူၼ်ႁႃႈ လႄႇပွႆးၶၢဝ်းမႆႈၸွမ်းၵၼ်ၼႄႇ လႆႈၵႂႃႇၵၢၼ်ၵႂႃႇၵျွင်းၸွမ်းၵၼ်ၼႄႇ လႆႈမိုတ်ႈလႆႈၵိုဝ်း တေႁၵ်ႉတေပႅင်းၵၼ်ၼႄႇ။ ဢူဝ်ႈ ၵႂၢမ်းပုၵ်ႈၼႆႉ ထွမ်ႇမိူဝ်ႈလႂ်ၵေႃႈ မၢၵ်ႇႁူဝ်ၸႂ်မၼ်းၵီႈ ပီႈၼွင်ႉႁဝ်းၶႃႈၼေႃႈ။ ၸူမ်းၸွမ်းယႂ်ႇယႂ်ႇၼမ်ၼမ်ၶႃႈ။ တႃႇဝုၼ်ပုၼ်ႈၽွၼ်း ပီႈၼွင်ႉႁဝ်းၶႃႈ ၸိူဝ်းၸႃႉ မီးတၢင်းသတ်ႉထႃႇ ၸေႇတၼႃႇ ၸိူမ်ႈၽိူၵ်ႇၸိုၼ်ႈၶၢဝ်သႂ် လႄႇလႆႈပၢတ်ႇလႆႈ လႆႈၵႂႃႇၽိတ်ႈပၢင်း ပူႇၸေႃႇတဵၼ်းၼၢင်းၽိူၵ်ႇဢၢင်ႇၶၢဝ် မၢၵ်ႇမူႇၵၢႆႇတႆႈ ဝၼ်းမိူဝ်ႈၼႆႉ ၽႂ်ၸပ်းတဵၼ်းတႆႈလႆႈ ဢဝ်လႅမ်ႈၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်းႁဝ်း လႅမ်ႈမဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်းႁဝ်းၶႃႈ။ ဝၼ်းမိူဝ်ႈၼႆႉ တေၸဝ်ႈ ၽႂ်ၸပ်းတဵၼ်းလႅမ်ႈၸေႈၽိူၵ်ႇ သထေးယူႇႁိူၼ်းၶမ်း ၽၢႆႇသၢႆႉမိုဝ်းႁဝ်းယဝ်ႉ ၸွင်ႇၵွႆႈမႃးၸပ်း လႅမ်ႈမဵတ်ႉတႃႇပႃႇရမီႇ ၽၢႆႇၶႂႃမိုဝ်းႁဝ်း ပဵၼ်ပုၼ်ႈၽွၼ်းလီၼႃႇ ပီႈၼွင်ႉႁဝ်းၶႃႈ။ ၸိူင်ႉၼင်ႇႁိုဝ်ၵေႃႈယဝ်ႉၶႃႈဢေႃႈၼေႃႈ။ ၸိူဝ်းၸႃႉဝႃႇသၼႃႇ ထိုင်ၵုသူဝ်ႇ ထိုင်ၸူဝ်ႈၵေႃႈယဝ်ႉ ၶၢဝ်းၵေႃႈႁိုင် လႆႈၽိတ်ႈပၢင်း ပူႇၸေႃႇၶွင်တႄႉတႄႉ မႃးၵူဝ်းၵႆႇတႆႈ လႆႈယွၼ်းသူးတွင်း တိူင်ႇၵၢဝ်ႇႁႃလိူၼ်လၢဝ် တီႈယူႇၼိူဝ်ၵၢင်ႁၢဝ် လႄႈ သႅင်ၽႆးတဵၼ်းၼၢင်းၽိူၵ်ႇဢၢင်ႇၶၢဝ် ဢၼ်မီးၵႃႇထႃႇ တင်းတူဝ်တႅမ်ႈ တူဝ်ၵျုၵ်ႉတူဝ်မုၼ်း သြႃႇသမႃးတႄႉတႄႉ ၵျုၵ်ႉမုၼ်း ပဝ်ႇၵႃႇထႃႇ သႂၢင်းၸႂ်ယဝ်ႉ လႆႈၽိတ်ႈပၢင်း ပူႇၸေႃႇၵူဝ်းၵႆႇတႆႈ သူးတွင်းတိူင်ႇ ပိုတ်ႇၽုၺ်ႇၼၢမ်ႇၵၢမ်ႇ ၵျူဝ်ႇၸတႃႇဝႃႇသၼႃႇ သူးတွင်းတိူင်ႇ ႁႃသုၼ်ႇႁႃလၢပ်ႈ ႁႃၸူၵ်ႈႁႃလၢပ်ႈ ႁႃတၢင်းမၢၵ်ႈတၢင်းမီးၵၼ် ၼင်ႇႁိုဝ်သုၼ်ႇလၢပ်ႈ ၸူၵ်ႈလၢပ်ႈ ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး တေဝၵ်းပၢၵ်ႇသၢႆႉ မႃးဝၵ်းပၢၵ်ႇၶႂႃ တဝ်ႈၶဝ်ႈႁႂ်ႈၵိုၼ်း ငိုၼ်းႁႂ်ႈၼမ် ၶမ်းႁႂ်ႈမၢၵ်ႈ ၼင်ႇႁိုဝ်ဢႃႇယုဢသၢၵ်ႈ တေယိုၼ်းယၢဝ်းၵႂႃႇၼႃႈ။ ၽႂ်ၸပ်းတဵၼ်းတႆႈလႆႈ ၼႂ်းဝၼ်းဢင်းၵႃႇ တီႈ 30 ဝၼ်းမိူဝ်ႈၽုၵ်ႈၼေႃႈ။ ယဝ်ႉ ပွၵ်ႈတေႃႇႁူးတီႈၼိုင်ႈ တေငဝ်ႈၶဝ်ႈၼႂ်းလိူၼ်ႁူၺ်ႇတီႈႁႃႈ ပီႈၼွင်ႉထႆး ဢင်းၵိတ်ႉလႄႈၵလႃး။ ၽႂ်ၸပ်းတဵၼ်းတႆႈ ၵၢင်ၼႂ်လႆႈ ၵၢင်ၶမ်ႈလီ လွင်ႈသုၼ်ႇလၢပ်ႈ ၸူၵ်ႈလၢပ်ႈ ငိုၼ်းၶမ်းၶႃႈ။ ထွင်ပိူင်းပၼ် ၼၢမ်ႇၵၢမ်ႇ ၵျူဝ်ႇၸတႃႇဝႃႇသၼႃႇ ထွင်ပိူင်းပၼ် ၽၵ်းတူၵၢၵ်ႇသေႃး ႁႂ်ႈပိူၼ်ႈၽုၺ်ႇၵၢၵ်ႇသေႃး ၽုၺ်ႇၽၵ်းတူ ၽုၺ်ႇသဵၼ်ႈတၢင်း တႃႇႁဝ်းတေယူႇၵႂႃႇၵိၼ်ၵႂႃႇ ၼႂ်းၵမ်ႇၽႃႇ ၼင်ႇႁိုဝ်ဝႃႇသၼႃႇႁဝ်း တေႁိူဝ်ႈႁိူင်းပိူင်းသႂ်သေလႄႈ ႁူပ်ႉထူပ်းထိုင်ၺႃး ငိုၼ်းၶမ်းပိတ်ႉၸေး ၼႃႈၵၢၼ်တီႈလီလီသေလႄႈ ႁႂ်ႈႁဝ်းလႆႈၸၢမ်ႇငိုၼ်းၶမ်းပိတ်ႉၸေး ဢုၵ်ႉၸႃႇပိတ်ႉၸေး တင်းၼမ် ၼႃႈၵၢၼ်တီႈဝႃႈလီ ပေႃႈလဵင်ႉမႄႈလဵင်ႉတီႈလီလီ ၼင်ႇႁိုဝ်ၽွၼ်းလီၸႃႉၸိူဝ်းၼႆႉ တေယူႇၸွမ်းႁဝ်း ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင် လႆႈၸႂ်ႉလႆႈၸၢမ်ႇ တေႃႇၸူဝ်ႈတေႃႇပၢၼ် ၼႂ်းပၢၼ်ၵူၼ်း သူးတွင်းတိူင်ႇၵၼ် ဝၼ်းတီႈ 30 မိူဝ်ႈၽုၵ်ႈလႄႈ ပွၵ်ႈတေႃႇႁူး ဝၼ်းပုတ်ႉတီႈ 1 ၼၼ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ ဝၼ်းမိူဝ်ႈၼႆႉ ႁဝ်းၶႃႈ ႁူပ်ႉထူပ်းထိုင်ၺႃးၵၼ် ပဵၼ်ဝၼ်းတၼင်းလႃး ဝၼ်းၸၼ် တီႈ 29 လိူၼ်ပီႈၼွင်ႉတႆးႁဝ်းၶႃႈတႄႉ တေပဵၼ်လိူၼ် 5 လွင်ႈ 6 ၶမ်ႈ 6 ၶမ်ႈ ၶီႇႁိူဝ်းၶမ်ႈၵႂႃႇၵႃႉ ပဵၼ်ဝၼ်းလီဝၼ်းၵျႃႉ ဝၼ်းလီဝၼ်းမျၢတ်ႈဝၼ်းထုၼ်း။ ပေႃးပဵၼ်လိူၼ် 5 ၵေႃႈပွင်ႇဝႃႈ ပဵၼ်လိူၼ်မႃႉၶမ်ႈ ၶွင်ၵူၼ်းၵျႃႇသပတေးလႄႈၸၼီႇ ၸၼီႇလႄႈၵျႃႇသပတေး ၽတ်းလႄႈသဝ် သဝ်လႄႈၽတ်း မင်ႇၵလႃႇလီ မင်ႇၵလႃႇမျၢတ်ႈ ဢမ်ႇလႄႇၵၼ် တေၸႃႉႁိတ်းႁႅၵ်ႈ ပဵၼ်ဝၼ်းဢွၼ်တၢင်းသုတ်း ၵေႃႇတင်ႈပူၵ်းတင်ႈ ႁူပ်ႉထူပ်းထိုင်ၺႃးဝၼ်း ၵျႃႇသပတေးလႄႈၸၼီႇ ၽတ်းလႄႈသဝ် သဝ်လႄႈၽတ်း ပဵၼ်ၼင်ႇၼႆၶႃႈ။ တၢင်းၵျၢင်ႉလီၵမ်လီ ငဝ်ႈႁၢၵ်ႈၸိူဝ်ႉၸၢတ်ႈၸိူဝ်ႉၶိူဝ်းတႆးႁဝ်း ၵူၺ်းၼႃႇဝႃႈ မိူဝ်ႈၼႆႉတႄႉ ပဵၼ်ဝၼ်းၵေႃႈလီ ၶမ်ႈၵေႃႈမျၢတ်ႈ ၶိင်ႇၵေႃႈထုၼ်း ထုၼ်းတင်းမိူင်းတႆးလႄႈ မိူင်းထႆးၶႃႈ။ ဝၼ်းမိူဝ်ႈၼႆႉ ဢမ်ႇလီ တေၸႃႉဢွၵ်ႇၵႂႃႇၵႃႉမိူင်းၵႆ တၢင်းၼမ်ႉတၢင်းႁိူဝ်းလႄႈ တၢင်းတိမ်ႇလီ တူၵ်းယူႇၼႂ်းသဵၼ်ႈတႃႈသၢႆတၢင်း ဢမ်ႇလီဢွၵ်ႇတႃႈပႆတၢင်းၵႆ ၵႂႃႇၵႃႉမိူင်းၵႆ ႁဵတ်းၵိဝ်ႇႁဵတ်းတၢင်း ၶႂၢၵ်ႈၵိဝ်ႇၶႂၢၵ်ႈတၢင်း ႁဵတ်းၶူဝ်ၶၢမ်ႈမႄႈၼမ်ႉမၼ်းၼမ်ႉလူင် လွင်ႈၼႆႉငိူင်ႉဝႄႈၶႃႈဢေႃႈ။ မိူဝ်ႈၼႆႉ ဢမ်ႇလီၵႂႃႇတႃႈပႆတၢင်း ၸွမ်းဢဝ်ငိုၼ်းၶမ်းပိတ်ႉၸေး ဢမ်ႇလီၵႂႃႇတၢင်းဢွၵ်ႇ ၽီလူင်ယူႇၼႃႈၽၢႆႇတၢင်းဢွၵ်ႇ။ မိူဝ်ႈၼႆႉ မၼ်းမူၺ်ႉလွင်ႈၼၢင်းယိင်း ၼၼ်ႉ ၼၢင်းယိင်းဢမ်ႇလီတေၸႃႉတေၼႃႈႁိူၼ်းတႃယေး ၵႂႃႇပဵၼ်လုၵ်ႈၵိၼ်ၸၢင်ႈပိူၼ်ႈ တေၸႃႉႁပ်ႉလုၵ်ႈၵိၼ်ၸၢင်ႈ ဢမ်ႇလီႁဵတ်း ပၢႆဢမ်ႇပေႃးၵေႃႈ ပိူဝ်ႈပဵၼ်ဝၼ်းၽီၵိၼ်ၵူၼ်းပႃး ယႃႇတိၵႃႇ ပီႈလႄႈၼွင်ႉၼွင်ႉလႄႈ ပီႈလုၵ်ႈလၢင်းလုၵ်ႈလၢၼ် ပီႈၶူၺ်ပီႈလူဝ်း မႄႈပႃႈပေႃႈလုင်း ပေႃႈထဝ်ႈမႄႈထဝ်ႈ ပေႃႈမႄႈၸဝ်ႈၵျေးၸူး တေသုတ်ႉမႃးယူႇဝဵင်းလဵဝ် ႁိူၼ်းလဵဝ် ဝၢၼ်ႈလဵဝ်ၵၼ် ငိူင်ႉဝႄႈၶႃႈ လွင်ႈၵူၼ်း ၼႂ်းဝၼ်းမိူဝ်ႈၼႆႉ ပီႈၼွင်ႉႁဝ်းၶႃႈၼေႃႈ။ ၵမ်းတေယႃႉတဝ်ႈၵဝ်ႇ ႁႂ်ႈႁဝ်းလႆႈလူႉၸႂ်သုမ်း ၼႃႈၵၢၼ်ၼႃႈႁိူၼ်း တႅၵ်ႇယၢႆႈယုင်ႈယၢႆႈ ၼၼ်ႉၼႃႇ ဢမ်ႇပဵၼ်ပုၼ်ႈၽွၼ်းလီ တၢင်းပဵၼ်ၵူၼ်း လွင်ႈၼႆႉ ငိူင်ႉဝႄႈၶႃႈ မိူဝ်ႈၼႆႉၼေႃႈ။ ယဝ်ႉၵေႃႈ ၼႂ်းဝၼ်းမိူဝ်ႈၼႆႉ ၵႅတ်းၶူၼ်ႁူဝ် ထႃၶူၼ်ႁူဝ် ငေႃးၶူၼ်ႁူဝ် လွင်ႈၼႆႉ ငိူင်ႉဝႄႈၶႃႈ ၼႂ်းဝၼ်းမိူဝ်ႈၼႆႉၼေႃႈ။ ၵူၺ်းၼႃႇ ပေႃးပဵၼ်လွင်ႈမင်ႇၵလႃႇလီ မင်ႇၵလႃႇမျၢတ်ႈ ႁဵတ်းႁႅၵ်ႈမိူဝ်ႈၼႆႉ ပဵၼ်ပုၼ်ႈၽွၼ်းလီ ၵွပ်ႈပိူဝ်ႈဝႃႈ ပဵၼ်လိူၼ် 5 လွင်ႈ 6 ၶမ်ႈ 6 ၶမ်ႈ ၶီႇႁိူဝ်းၶမ်ႈၵႂႃႇၵႃႉ ပဵၼ်ၽွၼ်းလီၽွၼ်းၵျႃႉ။ ဝၼ်းလီၼိမ်ပဵင်း ပဵၼ်ဝၼ်းလွတ်ႈလႅဝ်း မီးဢၼ်သူႇၽေးၵိၼ်ယႃႉ တဝ်ႈၵဝ်ႇတေႃႇတၢင်း တေၸႃႉႁဵတ်းႁႅၵ်ႈၶွင်ႁဝ်းၵေႃႈ တၢင်ႇပုၵ်းတၢင်ႇပဵၼ် ဝၼ်းဢွၼ်တၢင်းသုတ်းလႄႈ ၶိင်ႇၼႃႇလီႇၵွင်မူင်း ယၢမ်းမျၢတ်ႈ ၶိတ်ႉတူၵ်းသႂ်ႇၼင်ႇပၢတ်ႈသၢဝ်း ၸိုဝ်ႈဝႃႈ မႁတ်ႉထၼေႃးယၢမ်း ယၢမ်းပဵၼ်မင်ႇၵလႃႇ ၸႃႉၸိူဝ်းၼႆႉၶႃႈ။ ယုၵ်ႉၶိတ်ႉတူၵ်းသႂ်ႇၼင်ႇပၢတ်ႈႁႃႈ ၸိုဝ်ႈသုၽယုၵ်ႉ ယုၵ်ႉၵႂႃႇယုၵ်ႉမႃး ပဵၼ်မင်ႇၵလႃႇ တႃႇၶပ်ႉၶူဝ်းၵုၼ်ႇမႂ်ႇ။ လွင်ႈတႃႇတီႈတေၶႂၼ်ၽႂ်ပၢႆႈ ႁွင်ႉၶႂၼ်ၶႂၼ်ၵေႃႈ မႃးယူႇမိူဝ်ႈၼႆႉ ပေႃးလွင်ႈၽုၵ်ႇသွမ်ႈ ဢဝ်လမ်းဢဝ်တူၼ်ႈ လႆႈလီထူၼ်ႈၶႃႈ။ တႆႈတဵၼ်းႁွမ်ၸဝ်ႈၶုၼ်သိၵျႃး လၢတ်ႈၼႂ်းတိုၵ်ႉၼႂ်းလွၵ်းပႃး 16 လႅမ်ႈ ပဵၼ်ဝၼ်းမႁႃႇသရေႃးၵ ၽူႈယႂ်ႇၵူၼ်းလူင် လုၵ်ႉတၢင်ႇတီႈတၢင်ႇလႅၼ် မႃးလႄႇၸႂ်ႁႃႁဝ်း ႁႂ်ႈပိူၼ်ႈသိုဝ်ႉသုၼ်ႇသိုဝ်ႉလၢပ်ႈ ၸိုဝ်ႈၸုၵ်းသိုဝ်ႉလၢပ်ႈမႃးပႃး ပဵၼ်ပုၼ်ႈၽွၼ်းလီၼႃႇၶႃႈ။ တေၸႃႉၼုင်ႈၶူဝ်းလဵင်းမႂ်ႇ ဢမ်ႇဝႃႈသိူဝ်ႈၵူၼ်မၢၵ်ႇႁူဝ်ၶႅပ်းတိၼ် လႆႈလီဢေႃႈ၊ သၢႆၶူၼ်ႁူဝ်ၵေႃႈလႆႈလီၶႃႈ၊ ၵႅတ်းၼဵပ်ႉတိၼ်ၼဵပ်ႉမိုဝ်းၵေႃႈလႆႈလီၶႃႈ။ ဝၼ်းမိူဝ်ႈၼႆႉ ၸိူဝ်းၸႃႉတေၸႃႉၵႃႉၶၢႆ ၶူဝ်းၵုၼ်ႇၽုၺ်ႇၸိူဝ်း ၶူဝ်းၵုၼ်ႇၶႅမ်ႉလီၼႃႇ။ မိူဝ်ႈၼႆႉပဵၼ်ဝၼ်းႁူဝ်ဢွၵ်ႇ ၸူမ်းသိူဝ်းၸွမ်းၶႃႈ ႁဵတ်းတေႃႇၵေႃႈမၼ်ႈသင်တၼ်းယၢၼ်ၶိုၼ်ႈ လီသေဢွၼ်တွၼ်းသေၵဝ်ႇ ၵူႈၸဝ်ႈၵူႈပႃး ပီႈၼွင်ႉႁဝ်းၶႃႈၼေႃႈ။ ၵဵဝ်ႇၸႃးတွႆႇသၢႆမၢႆၽူင်း ယွၼ်းမိူဝ်ႈၶႃႈႁဝ်းၽုၺ်ႇၵႂၢမ်းၶႃႈၼေႃႈ ပီႈၼွင်ႉႁဝ်းၶႃႈ။ သၢႆၶဝ်ႈၼမ်ၼႃႇမိူဝ်ႈၼႆႉ ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇၸိူဝ်းၸႃႉႁဝ်းၶႃႈ ပီႈၼွင်ႉတႆး ယူႇထၢင်ႇသဝ်း ယူႇၼႂ်းဝဵင်းၵဵင်းမႆႇ တႃႇဝုၼ်ႇပုၼ်ႈၽွၼ်း တေလႆႈၽိတ်ႈပၢင်းပုၵ်ႈၸေႃႇၶွင်တႄႉတႄႉလႆႈၼၼ်ႉၵေႃႈ ပေႃးတေၵႂႃႇၼႂ်းဝဵင်း ၵႂႃႇၵၢၼ်ၵႂႃႇၵျွင်းၼႆၵေႃႈ ၵႂႃႇပုၵ်ႈၸေႃႇလႆႈတီႈၵျွင်းဝတ်ႉၽြႃးသိင် ဝေႃးရမႁႃဝိႁၢၼ် ၵႄႈၵၢင်ၶူးမိူင်း ဝဵင်းၵဵင်းမႆႇ။ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း ပုၵ်ႈၸေႃႇတီႈမႄႈပႃႈဝၼ်းၼႃး ပေႃႈလုင်းၽူၼ်း။ ၵျွင်းဝတ်ႉၽြႃးသိင် ၵႄႈၵၢင်ပၢင်ဝၢင်းၵျွင်း တေလႆႈမီးပုင်ႇႁၢင်ႈၶူးဝႃးၸဝ်ႈႁဝ်းၶႃႈ ၸုၵ်းယူႇၵၢင်ပၢင်ဝၢင်းၵျွင်း ၼႃႈထမ်ႇမယုင်ႇ တီႈၵျွင်းဝတ်ႉၽြႃးသိင် ၸဝ်ႈႁဝ်းၶႃႈ ပႂ်ႉမဵတ်ႉတႃႇမင်ႇၵလႃႇပၼ် ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းၶႃႈ။ တီႈယုၵ်ႉတူဝ်ယေႃႈၶိင်း တင်းယိင်းလႄႈၸၢႆး ပႃးၵၼ်ၵႂႃႇ ၵူမ်ႈၵွမ်ႈၼွမ်းဝႆႈ တီႈၵျွင်းဝတ်ႉၽြႃးသိင် ၵူမ်ႈၵွမ်ႈၼွမ်းဝႆႈ တေႃႇပႃႇရမီႇၶူးဝႃးၸဝ်ႈႁဝ်းၶႃႈ သုတ်းတွင်းတိူင်းသေလႄႈ ပုၵ်ႈၸေႃႇလႆႈတီႈမႄႈပႃႈဝၼ်းၼႃး ပေႃႈလုင်းၽူၼ်း။ ဝၢႆႇၼႃႈၶဝ်ႈၵျွင်းဝတ်ႉၽြႃးသိင် ယူႇၽၢႆႇၶႂႃမိုဝ်း၊ ဝၢႆႇၼႃႈဢွၵ်ႇၵျွင်း တီႈယူႇၽၢႆႇသၢႆႉမိုဝ်းၶႃႈ။ ပုၵ်ႈၸေႃႇလႆႈတီႈၼၼ်ႈတီႈလဵဝ်ၼေႃႈ။ တဵၼ်းၼိုင်ႈၸုမ်ႇၵေႃႈ ၵႃႈၶၼ်တၢၼ်ႇၽူဝ်းတႃႇႁဝ်းတေ တၢင်ႇဢဝ်ၵုင်ႇဢဝ်မုၼ်ၵေႃႈ 109 ၶၼ် 109 ၶၼ် 8 ပျႃး 1 ၸွႆႉ 9 ၶၼ် 8 ပျႃး 198 ဝၢတ်ႇ။ ၼိုင်ႈ ႁဝ်းတေလႆႈပဵၼ်ၼိုင်ႈလဵဝ်၊ ၵဝ်ႈ ႁဝ်းတေလႆႈၵဝ်ႈၶိုၼ်ႈယႂ်ႇမၢၵ်ႈမီးၵႂႃႇၼႃႈ၊ ပႅတ်ႇ ဢမ်ႇမီးတီႈသုတ်းတီႈသဵင်ႈ၊ လီယဝ်ႉလီထႅင်ႈ မီးယဝ်ႉမီးထႅင်ႈ ထုၵ်ႇယဝ်ႉထုၵ်ႇထႅင်ႈ။ ႁူဝ်ႁႃ ႁူဝ်ၵေႃႈမႃး ႁၢင်ၵေႃႈတေဢမ်ႇလႆႈႁႅင်ႈ၊ မီးယဝ်ႉတေမီးထႅင်ႈၵႂႃႇ ဝၼ်းတႃႇမိူဝ်းၼႃႈ။ ၼမ်ၵႂႃႇၼႆႉၵေႃႈ ဢဝ်ဢမ်ႇလႆႈ၊ ဢေႇၵႂႃႇၼႆႉၵေႃႈ ဢဝ်ဢမ်ႇလႆႈ၊ ၵွပ်ႈပိူဝ်ႈၸေႇတၼႃႇ ဢမ်ႇၸႂ်ႈပဵၼ်ၶွင်ၵႃႉၶွင်ၶၢႆ ဢမ်ႇၸႂ်ႈၶူဝ်းၵုၼ်ႇ ဢမ်ႇၸႂ်ႈၽၵ်းယိူဝ်ႈၼၢင်းၶဵဝ်။ မီးႁႂ်ႈပုၵ်ႈၸေႃႇၼႂ်းဝဵင်းတီႈလဵဝ်ၵေႃႈ တီႈၵျွင်းဝတ်ႉၽြႃးသိင် ဝေႃးရမႁႃဝိႁၢၼ်ၶႃႈ။ ပေႃးတေၵႂႃႇ ၽႂ်မႃးၽႂ်ၵႂႃႇ ၼႅတ်ႈမႃးၼႅတ်ႈၵႂႃႇ ၵူၼ်းဢိမ်ႇၵိုၼ်း ၵႂႃႇယဝ်ႉ တေဢမ်ႇလႆႈတူၵ်းလႃႈတူၵ်းလိုၼ်း တိုၼ်းတေလႆႈပုၵ်ႈၸေႃႇၵူဝ်းၵႂၢႆႇ ႁူပ်ႉထူပ်းထုၵ်ႇၺႃးၶွင်တႄႉတႄႉ။ ၵႂႃႇတီႈ ဢၼ်ၼႆႉၶႃႈ သုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိงပႃႇလႅတ်ႇ တၢင်းတူၵ်းၵူႈဝၢၼ်ႈႁဝ်း ဝဵင်းၵုမ်ၵၢမ် တီႈမီးငဝ်ႈမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 ဝိၼ်ႇဝၢႆႇၼႃႈၶဝ်ႈ ယူႇၽၢႆႇၶႂႃမိုဝ်း ၸပ်းတၢင်းလူင် ႁၢင်ႈလူင်ဝဵင်းၵုမ်ၵၢမ်ၼႆႉ ၵမ်းလဵဝ်ၼေႃႈ။ ပီႈၼွင်ႉတၢင်းၼွင်ႁွႆဝႃႈ ပီႈၼွင်ႉသရပီးဝႃႈ ၼႄၸပ်းလႅၼ်လိၼ် ၵဵင်းမႆႇ လမ်းပုၼ်းဝႃႈ ပီႈၼွင်ႉတၢင်းၶူဝ်မုင်း သရပီးဝႃႈ ပီႈၼွင်ႉလွႆသၵဵတ်း မေႃႇသၢင်ႇ သၼ်ၵမ်ပႅင်း ပီႈၼွင်ႉႁၢင်လူင် ပီႈၼွင်ႉတၢင်းလွၼ်ၸၼ် ပီႈၼွင်ႉတၢင်းသၼ်သၢႆး ပီႈၼွင်ႉမူၵ်ႇၶူၵ်ႉလူင် မူၵ်ႇၶူၵ်ႉၼွႆႉ ၸႃႉၸိူဝ်းၼႆႉ ၵႂႃႇတီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ၽၢႆႇဢွၵ်ႇၶူဝ်မႄႈၼမ်ႉပိงပႃႇလႅတ်ႇ တၢင်းတူၵ်းၵူႈဝၢၼ်ႈႁဝ်း ဝဵင်းၵုမ်ၵၢမ် တီႈမီးငဝ်ႈမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ မီးၵႃးမိူၼ်ၼင်ႇယထႃးတွႆးၼႃႇ လုၵ်းတီႈ 5 ႁွင်ႈတီႈ 5 တီႈၼၼ်ႈတီႈလဵဝ်ၵူၺ်းၶႃႈ။ ပီႈၼွင်ႉတၢင်းလမ်းပုၼ်း ဝၢၼ်ႈထီး ဝၢၼ်ႈထႃး ဝၢၼ်ႈႁူင်း ပုၵ်ႈၸေႃႇၵူဝ်းၵႂၢႆႇလႆႈ တီႈဝဵင်းၸဝ်ႈမႄႈၸႃႇမတေႇဝီႇ ယူႇၼႂ်းဝဵင်းလမ်းပုၼ်း တၢင်းတႂ်ႈၵၢတ်ႇၼွင်လွၵ်ႇ တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉၸွမ်တွင်း လွႆဢိၼ်းထၼူၼ်း တေမႃးတီႈဝဵင်းၸဝ်ႈမႄႈၵေႃႈလႆႈၶႃႈ ပီႈၼွင်ႉႁဝ်းၶႃႈ။ ဢမ်ႇၼၼ် ပီႈၼွင်ႉတၢင်းလွႆဢိၼ်းထၼူၼ်း ၸွမ်တွင်း သၼ်ပႃႇတွင်း မႄႈဝၢင်း တီႈၵျွင်းဝတ်ႉၽြႃးသီၸွမ်တွင်း လႆႈၽိတ်ႈပၢင်းၵႂႃႇဝႆႉပၼ်ယဝ်ႉ ဢႃးၵူဝ်း မႃးပုၵ်ႈၸေႃႇၵူဝ်းၵႂၢႆႇ တီႈမႄႈဝၢင်းၶႃႈၼေႃႈ။ တီႈမႄႈဝၢင်း တီႈႁိူၼ်းပေႃႈၼွႆႉပၼ် ယူႇတီႈဝၢၼ်ႈႁိမ်းဝၢင်းပႃႇလႅတ်ႇ ယူႇတၢင်းၸၢၼ်းတၢင်းတႂ်ႈ ၵျွင်းပႃႇလႅတ်ႇၼၼ်ႉၶႃႈ။ တွင်ႈထၢမ်ႁႃႁိူၼ်းပေႃႈၼွႆႉပၼ် ပုၵ်ႈၸေႃႇလႆႈတီႈၼၼ်ႈၼေႃႈ။ ပေႃးႁဝ်းပုၵ်ႈၸေႃႇၼိုင်ႈၸုမ်ႇ ႁဝ်းတေလႆႈတဵၼ်းသွင်လႅမ်ႈ၊ လႅမ်ႈမၼ်းယႂ်ႇမိူၼ်ၼင်ႇၶႅၼ်လုၵ်ႈဢွၼ်ႇတိုၵ်ႉၵိူတ်ႇမႂ်ႇၼႄႇ ပီႈၼွင်ႉႁဝ်းၶႃႈၼေႃႈ။ လႅမ်ႈၼင်ႇပၢတ်ႈၼိုင်ႈ ႁွင်ႉဝႃႈ သထေးယူႇႁိူၼ်းၶမ်း ၶႃႈႁဝ်းလႆႈဢဝ်ၸေႈၽိူၵ်ႇၸေႈမၢၼ်ႇႁေႃႇဝႆႉ။ လႅမ်ႈၼင်ႇပၢတ်ႈသွင် မဵတ်ႉတႃႇပႃႇရမီႇ ၶႃႈႁဝ်းလႆႈဢဝ်ၸေႈလိူင်ၸေႈမၢၼ်ႇႁေႃႇဝႆႉ ၼိုင်ႈၵူပ်ႉၵူႈၵေႃႈ ပုၵ်ႈၸေႃႇတႆႈမိူဝ်ႈလဵဝ်ၵၼ်။ ပဵၼ်ၵူပ်ႉပဵၼ်ၵူႈ ပၢႆဢမ်ႇပေႃး ႁဝ်းၶႃႈတေလႆႈ မၢၵ်ႇၶွၼ်မၢၵ်ႇႁၢၼ်ပေႃႈ မၢၵ်ႇၶွၼ်မၢၵ်ႇႁၢၼ်မႄႈ မၢၵ်ႇၶွၼ်မၢၵ်ႇႁၢၼ်ယၵ်ႉတူၺ်းငဝ်း မၢၵ်ႇၶွၼ်မၢၵ်ႇႁၢၼ်လိူၼ်သီႇမူၼ်း ၵျုၵ်ႉမုၼ်းပဝ်ႇၶႃႇထႃႇသၢင်ႈၸႂ်ယဝ်ႉ ဢဝ်ၶဝ်ႈသိမ်ႇဝႃႇသၢမ်လိူၼ်ယဝ်ႉ ၸွင်ႇၵွႆႈဢဝ်ၽိတ်ႈပၢင်းမႃး ႁႂ်ႈပီႈၼွင်ႉႁဝ်းၶႃႈ လႆႈပူႇၸေႃႇၼပ်ႉယမ်ၵူဝ်းၵႂၢႆး ဢဝ်ၽွၵ်ႈၽႅတ်ႈယွၼ်းၵၼ်ႇတေႃးတဵၼ်း လႆႈဢၢပ်ႇပႅတ်ႈလွႆးၵဵဝ်ႇဢၼ်ၵဵဝ်ႇပိူဝ်ႈပႅတ်ႈ ၼႂ်းဝၼ်းလိူၼ်လပ်းၵၼ်။ ဢမ်ႇၸႂ်ႈဝႃႈပဵၼ်မၢၵ်ႇၶွၼ်မၢၵ်ႇႁၢၼ်လၢႆလၢႆၼေႃႈ၊ မၢၵ်ႇၶွၼ်မၢၵ်ႇႁၢၼ်လိူၼ်သီႇမူၼ်း ၵျုၵ်ႉမုၼ်းပဝ်ႇၶႃႇထႃႇသၢင်ႈၸႂ် မၢၵ်ႇၶွၼ်မၢၵ်ႇႁၢၼ်ပေႃႈ မီးဢႃႇၼႃႇဢဵၼ်ႁႅင်း မိူၼ်ၼင်ႇႁဝ်းပဵၼ်ၵူၼ်းၸၢႆး ပဵၼ်ၽူႈဢၼ်ႁူဝ်ထူဝ်းတၢင်းၼႃႈၵၢၼ်ၼႃႈႁိူၼ်း ဢဵၼ်ႁႅင်းႁဝ်းမၼ်းၵေႃႈၼမ်လူး။ မၢၵ်ႇၶွၼ်မၢၵ်ႇႁၢၼ်မႄႈ ႁဝ်းမီးမေးတီႈလီ ၼၢင်းမေးတီႈလီ ၸွႆႈၵၼ်ၶိုင်ပွင်ၼႃႈႁိူၼ်းတႃယေး ဢဵၼ်ႁႅင်းတၢင်းပဵၼ်ၼၢင်းယိင်း လွင်ႈၼုင်ႈလွင်ႈဝႆ လွင်ႈၵိၼ်လွင်ႈယမ်ႉ မၼ်းၸေႉၸုင်ႇၼႃႇ။ ပေႃးႁိူၼ်းလႂ်မီးၼၢင်းယိင်း တႃႇတေတႄႇသၵ်းၶူဝ်းလွႆးလဵင်ႉ ၽဵဝ်ႈႁိူၼ်းၽဵဝ်ႈယေးဝႃႈ တၢင်းၵိၼ်တၢင်းယမ်ႉ ၼၼ်ႉၼေႃႈ ဢႃႇၼႃႇၽွၼ်းလီမၼ်းလီၵေႃႈမဵဝ်းၵၼ်။ ဢဝ်မႃးၸူႉတုမ်ပွင်လေႃးၵၼ် မၢၵ်ႇၶွၼ်မၢၵ်ႇႁၢၼ်ယၵ်ႉတူၺ်းငဝ်း ပုင်ႇတႅၵ်ႇဢထိပ်ႉပႄႇတီႈပွင်ႇ ၼမ်ႉမႅတ်ႈၼမ်ႉတွၼ်းၵေႃႈ မိူၼ်ၼင်ႇႁဝ်းမီးလုၵ်ႈမီးလၢင်းတီႈလီၼႄႇ ပီႈၼွင်ႉႁဝ်းၶႃႈ။ လုၵ်ႈလၢင်းႁဝ်း ဢမ်ႇပၼ်တၢင်းၶီတၢင်းလိူတ်ႇတၢင်းမႆႈ လုၵ်ႈလီလုၵ်ႈမႅတ်ႈ ဢွၼ်ပေႃႈမႄႈၶိုၼ်ႈၽႃႉ လုၵ်ႈႁၢႆႉလုၵ်ႈၸႃႉ ဢွၼ်ပေႃႈမႄႈၶိုၼ်ႈလုမ်း ၼၼ်ႉလူး။ မၢၵ်ႇၶွၼ်မၢၵ်ႇႁၢၼ်ယၵ်ႉတူၺ်းငဝ်းၵေႃႈ မိူၼ်ၼင်ႇႁဝ်းမီးလုၵ်ႈလၢင်းတီႈလီၼႄႇ ဝႃႈငၢႆႈထွမ်ႇၵႂၢမ်း ဢမ်ႇဢဝ်ပီႈၸေးႁိူၼ်းယေးပေႃႈမႄႈ ဢမ်ႇပေႉၵိၼ်ပေႃႈၵိၼ်မႄႈ ဢမ်ႇဝႃႈယၢၵ်ႈဝႃႈယၢပ်ႇ ဢမ်ႇတိုဝ်ႉဢမ်ႇတၼ်။ ဢူဝ်ႈ မိူၼ်ၼင်ႇမၢၵ်ႇၶွၼ်မၢၵ်ႇႁၢၼ်ယၵ်ႉတူၺ်းငဝ်းၼႆႉ ပဵၼ်ပုၼ်ႈၽွၼ်းလီမႃးပွင်လေႃးၵၼ် ႁဝ်းလႆႈဢဝ်ၽွၵ်ႈၽႅတ်ႈယွၼ်းၵၼ်ႇတေႃး ႁဝ်းလႆႈဢၢပ်ႇၼႂ်းဝၼ်းလိူၼ်လပ်း မိူဝ်ႈႁဝ်းလႆႈတႆႈတဵၼ်းဢၢင်းၽိူၵ်ႇဢၢင်းၶၢဝ် လွႆးၵဵဝ်ႇဢၼ်ၵဵဝ်ႇပိူဝ်ႈပႅတ်ႈ ၽူႈလႂ်ၸဝ်ႈလႂ်ပႃးလႂ်ၵေႃႉလႂ်ၵူၼ်းလႂ် လႆႈဢၢပ်ႇလႆႈၼပ်ႉယမ်ၵူဝ်းၵႂၢႆး ပၢၼ်ပဵၼ်ၵူၼ်း ဢမ်ႇသဝ်းဢမ်ႇမွင် တူၵ်းထွင်ဝၢၼ်ႈမိူင်းလႂ် ပဵၼ်ဢၼ်မီးတၢင်းႁတ်းႁၢၼ် မီးပိင်ႇၺႃႇၺၢၼ်ႇ တၢင်းၶႅၼ်ႇလူင်ႉလႅၼ်ႇ ၶုၵ်းၶူၼ်ႉဝူၼ်ႉ တၢင်းဝူၼ်ႉတၢင်းႁဵတ်းတၢင်းလၢတ်ႈ ဢၼ်ဝႃႈၼၼ်ႉ တေတဵမ်ထူၼ်ႈၸေႉၸုင်ႇ။ မွင်ၵေႃႉဝူၼ်ႉလႆႈႁဵတ်းဢမ်ႇလႆႈ မွင်ၵေႃႉလၢတ်ႈလႆႈႁဵတ်းဢမ်ႇလႆႈ မွင်ၵေႃႉလၢတ်ႈလႆႈႁဵတ်းလႆႈ ၵူၺ်းၼႃႇ မီးဢမျၢတ်ႈၼမ်ႉတွၼ်းပၢၼ်ၵူၼ်း ႁဵတ်းထူၼ်ႈႁႃထူၼ်ႈၵႆႉထူၼ်ႈ ပိင်ႇၺႃႇၺၢၼ်ႇၼမ်ထူၼ်ႈ 10 ပီၵေႃႈယဝ်ႉ 20 ပီၵေႃႈယဝ်ႉ 30 ပီ 40 ပီၵေႃႈ ပဵၼ်ဢၼ်ၵျႃႉဢၼ်ၵၢတ်ႇ ပီႈၼွင်ႉႁဝ်းၵႃႈ မီးႁေလမ်းၶမ်း မီးႁေၵျၢပ်ႈ ၼၼ်ႉယဝ်ႉ။ ပေႃးၸိူင်ႉၼင်ႇၼၼ် ႁဝ်းၵႂႃႇပူႇၸေႃႇတီႈလႂ်ၵေႃႈ ၶျွင်းတူၺ်းၼႂ်းထူင်ႁႂ်ႈလီလီၶႃႈ။ တဵၼ်းၼိုင်ႈၸုမ်ႇၵေႃႈ တေလႆႈမၢၵ်ႇၶွၼ်မၢၵ်ႇႁၢၼ်ပေႃႈ မၢၵ်ႇၶွၼ်မၢၵ်ႇႁၢၼ်မႄႈ မၢၵ်ႇၶွၼ်ယၵ်ႉ မၢၵ်ႇႁၢၼ်ယၵ်ႉတူၺ်းငဝ်း ယူႇၼႂ်းထူင်ဢွၼ်ႇ မႃးၸွမ်းတဵၼ်းၼိုင်ႈၸုမ်ႇၵေႃႈ တေလႆႈၼိုင်ႈထူင်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ ပီႈၼွင်ႉတၢင်းမႄႈဝၢင်း ၸႃႉၸိူဝ်းၼႆႉ တီႈႁိူၼ်းပေႃႈၼွႆႉပၢၼ်ဝၢၼ် ႁိမ်းဝၢင်းပႃႇလႅတ်ႇၼေႃႈ။ ပီႈၼွင်ႉၸွမ်တွင်း လွႆဢိၼ်းထၼူၼ်း လွႆတဝ်ႈ တၢင်းႁွတ်ႈၼႆႉၵေႃႈ ၵႂႃႇပူႇၸေႃႇလႆႈ တီႈႁိူၼ်းမႄႈထဝ်ႈၸၼ် မႄႈထဝ်ႈမူႇၸၼ် တၢင်းတႂ်ႈႁူင်းယႃသႄႉယုင်ႇ ႁွတ်ႈႁူဝ်ၵိဝ်ႈႁူဝ်ပွၵ်ႉ သွႆး 15 ၸိုဝ်ႈဝႃႈ ဝၢၼ်ႈဝၢင်းလုင်းမႂ်ႇ တီႈၼၼ်ႈတီႈလဵဝ်ၵူၺ်းၶႃႈ။ တႃႇဝုၼ်ႇပုၼ်ႈၽွၼ်း ပီႈၼွင်ႉႁဝ်းၶႃႈ ယူႇတၢင်းၼိူဝ်လွႆဢိၼ်းထၼူၼ်း မႄႈမႃးလႆး မႄႈၼႃးၸွၼ်း ပီႈၼွင်ႉတၢင်းမႄႈၸႅမ်ႇ ၵႂႃႇတီႈပူႇၸေႃႇလႆႈ တီႈတူင်ႇဝဵင်း ၸႄႈဝဵင်းမႄႈၸႅမ်ႇ တီႈသႅင်ႇၼွင်ႉၼၢင်းလႅင် တီႈပိူၼ်ႈၶၢႆၶဝ်ႈၽၵ်း သႅင်ႇပိူၼ်ႈယူႇၼႃႈတူင်ႇဝဵင်း ၸႄႈဝဵင်းမႄႈၸႅမ်ႇ ယူႇၼႂ်းၵႄႈၵၢင်သႅင်ႇ တီႈပိူၼ်ႈထၢႆႇဢေႇၵသၢၼ် ၵူႈၵွပ်ႈလိၵ်ႈ ပူႇၸေႃႇလႆႈတီႈၼၼ်ႈ။ ပီႈၼွင်ႉတၢင်းမႄႈလိမ်းမႄႈတႅင်ၶႃႈ ၵႂႃႇပူႇၸေႃႇတီႈမႄႈတႅင်ၼေႃႈ တီႈဝၢၼ်ႈၵျေႃႇလႄး တီႈႁိူၼ်းပေႃႈလဵင်ႉတွင်ၶႃႈ။ ပေႃးႁဝ်းၺႃးတၢင်းသၢမ်ၽႄ ၽႆးၶဵဝ်ၽႆးလႅင် ငွၵ်းၵႂႃႇတၢင်းၽၢႆၼမ်ႉလူင် ၶိူၼ်ႇမႄႈငတ်ႉ ၵႂႃႇယဝ်ႉ ပူၼ်ႉႁူင်းယႃသႄႉယုင်ႇမႄႈတႅင်ၵႂႃႇ ပူၼ်ႉၵၢတ်ႇမိူင်းၵႅၼ်းၼၼ်ႉၵႂႃႇထႅင်ႈ ၶၢမ်ႈမႄႈၼမ်ႉၵႂႃႇထႅင်ႈ ယူႇၽၢႆႇဢွၵ်ႇၶူဝ် ၶူဝ်ၶၢမ်ႈမႄႈၼမ်ႉ တီႈၶူဝ်ၵျေႃႇလႄးၼၼ်ႉၼႃႇ ယူႇတၢင်းဢွၵ်ႇၼၼ်ႉဢိတ်းလဵဝ်ၶႃႈ။ ပူၼ်ႉၽႆးၶဵဝ်ၽႆးလႅင်ၵႂႃႇဢိတ်းလဵဝ် တေယူႇၽၢႆႇၶႂႃမိုဝ်း တီႈမီးသဝ်လဵၵ်း ႁူင်းပွႆႇသဵင်ၶိုၼ်ႈသုင်သုင်ၼႃႇ ၶဝ်ႈၵႂႃႇတီႈၼၼ်ႈ ပူႇၸေႃႇတီႈၼၼ်ႈၼေႃႈ ပီႈၼွင်ႉမႄႈလိမ်းမႄႈတႅင်ၶႃႈ။ ႁိူၼ်းပေႃႈလဵင်ႉတွင် ဝၢၼ်ႈၵျေႃႇလႄး ယူႇၽၢႆႇဢွၵ်ႇၶူဝ်ၵျေႃႇလႄး တီႈပိူၼ်ႈၵႂႃႇလဵၼ်ႈၼမ်ႉၵၼ်ၼႃႇ ပီႈၼွင်ႉႁဝ်းၶႃႈၼေႃႈ။ ၵႂႃႇပူႇၸေႃႇလႆႈတီႈၼၼ်ႈ။ ၸႆးပရႃႇၵၢၼ်မိူင်းၽၢင် ၵႂၢင်ႈယႂ်ႇတၢၼ်ႇလႂ်ၶႃႈ မီးႁႂ်ႈပူႇၸေႃႇၵူဝ်းၵႂၢႆးၶွင်တႄႉတႄႉတီႈလဵဝ်ၶႃႈ။ တီႈၼမ်ႉမေႃႇ 20 ဝႃး တီႈဢၼုသႃႇဝရီႇၽြႃးၸဝ်ႈၽၢင် ၽၼင်သၢမ်ၽိဝ် တၢင်းႁွင်ႇတၢင်းၼိူဝ် ဝဵင်းမိူင်းၽၢင် တီႈၼၼ်ႈတီႈလဵဝ်ဢေႃႈ။ ဝၢၼ်ႈၶၢႆးၼွၵ်ႈၶၢႆးၼႂ်းၵေႃႈ ယူႇတီႈႁိူၼ်းမႄႈထဝ်ႈၸၼ် ယူႇတီႈဝၢၼ်ႈၶၢႆးၼႂ်း။ မႄႈဢၢႆးတႃႈတွၼ်း ဝဵင်းဝၢႆ ၼႃႈတပ်ႉသိုၵ်း တေႃးၶျေႃးတေႃး တီႈသႅင်ႇပီႈၼၢင်းလႃႉ ပီႈၸၢႆးၶမ်း သႅင်ႇသီၶွင်ၶွင် ၼႃႈတပ်ႉဢေႃႈ။ ပေႃးတၢင်းၼွၵ်ႈဝဵင်းပုၼ်ႉၵေႃႈ ယူႇတီႈႁိူၼ်းမႄႈထဝ်ႈၼႃး။ မႄႈထဝ်ႈၼႃး ယူႇတီႈဝၢၼ်ႈႁူၺ်ႈမၢၵ်ႇၽိူင်း ၵိဝ်ႇ 2 ပွၵ်ႉ 2 သွႆး 2 တီႈၼၼ်ႈတီႈလဵဝ်ၵူၺ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ ယွၼ်းသပ်းလႅင်းၼႄပၼ် ၸိူဝ်းၸႃႉပီႈၼွင်ႉႁဝ်းၶႃႈ တွင်ႈထၢမ်မႃးဝႃႈ ပီၼႆႉ ၶွပ်ႈၶူပ်ႇ ၵၢၼ်ၶုၵ်းၶူၼ်ႉ ဝူၼ်ႉထိုင်ၵုင်ႇၵုၼ်း မုၼ်ငဝ်းပႃႇရမီႇ ၶူးဝႃးၸဝ်ႈႁဝ်းၶႃႈ ၽွင်းယၢမ်းပိူၼ်ႈလႆႈပိုတ်ႇၽုၺ်ႇ ႁဵတ်းဢၢင်ႈသၢင်ႈပွင်သဵၼ်ႈတၢင်းၶိုၼ်ႈ ၵႂႃႇၸေႇတီႇၵွင်းမူး ၸေႇတီႇထၢတ်ႈမျၢတ်ႈ ၵွင်းမူးလွႆသုထဵပ်ႈ လႆႈလၢႆပီယဝ်ႉ ပေႃႈၸေးလေး လႆႈ 89 ပီ ပီၼႆႉယဝ်ႉၶႃႈၼေႃႈ။ ၵွပ်ႈပိူဝ်ႈဝႃႈ ပိူၼ်ႈတေပိုတ်ႇၽုၺ်ႇ ၺႃးဝၼ်းထီႉ 30 ၼႂ်းလိူၼ်ႁူၺ်ႇထီႉ 4 ၼႂ်းပီသႃႇသၼႃႇ 2478 ၼပ်ႉတွၵ်ႇတႄႇဝၼ်းမိူဝ်ႈၼၼ်ႉမႃး တေႃႇႁၼ်ထိုင်ဝၼ်းမိူဝ်ႈလဵဝ်ၼႆႉ တေႃႇပေႃးထိုင်ပီသႃႇသၼႃႇ 2567 ဝႃႇၼႆႉၵေႃႈ လႆႈၽွင်းယၢမ်း 89 ပီ တေၶွပ်ႈၶူပ်ႇၼႂ်းဝၼ်းမိူဝ်ႈၽုၵ်ႈၼႆႉယဝ်ႉ ဝၼ်းဢၢင်ႇၵႃႇထီႉ 30 ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉတႆးႁဝ်း ၵူႈၸိူဝ်ႉၶိူဝ်း ၵူႈၽႃႇသႃႇ ၵူၼ်းၽၢၼ်ၵူၼ်းမီး ၵူၼ်းယွမ်ၵူၼ်းပီႈ ႁၢင်ႈလီႁၢင်ႈၸႃႉ ပိူၼ်ႈၸူႉတုမ် ၽွမ်ႉၽဵင်ႇၽွမ်ႉႁူမ်ႈ ပဵၼ်ၼမ်ႉၼိုင်ႈၸႂ်လဵဝ်ၵၼ် ၸွႆႈၵၼ်ႁဵတ်းသဵၼ်ႈတၢင်းၶိုၼ်ႈ ၸေႇတီႇၵွင်းမူးလွႆသုထဵပ်ႈလႄႈ တီႈငွင်ႉ တီႈ ၵၼ်ႇတေႃးတေႃးၼေႃႈ တီႈၵူင်ႉၶုၼ်ၵၢၼ်း တၢင်းငွၵ်ႈၼၼ်ႉၼႃႇ ၼၼ်ႉပဵၼ်ပီႈၼွင်ႉတႆးႁဝ်း ၸႃႇတိတၢင်းမွၵ်ႇမႆႈ ပိူၼ်ႈပဵၼ်ၵူၼ်းၵႃႉလၢဝ်းပၢၼ်းမႃး တၢင်းမႄႈႁွင်ႈသွၼ် လႆႈမႃးပဵၼ်ၶူၺ် တၢင်းဝဵင်းၵဵင်းမႆႇ လႆႈမႃးပဵၼ်ၶူၺ်ၸဝ်ႈမိူင်းၵဵင်းမႆႇ လႆႈပဵၼ်တပႄးတပၢၼ်း မီးတၢင်းသတ်ႉထႃႇယုမ်ႇယမ်တေႃႇၶူးဝႃးၸဝ်ႈႁဝ်းၶႃႈ။ ပေႃးၸိူင်ႉၼင်ႇၼၼ် ပဵၼ်ပုၼ်ႈၽွၼ်းလီၼႃႇၶႃႈၼေႃႈ။ ၽႂ်လႂ်မီးပေႃႈမႄႈၸဝ်ႈၵျေးၸူး ပေႃႈထဝ်ႈမႄႈထဝ်ႈ မႄႈပႃႈပေႃႈလုင်း ယႃႇတိၵႃႇ ပိူၼ်ႈလႆႈမႃးလႄႇလဵပ်ႈႁႃႁဝ်း မႃးလႄႇမႃးၸႂ်းႁဝ်း ပႃးပိူၼ်ႈၵႂႃႇၵုမ်ႇၵွမ်ႈၼွမ်းဝႆႈ ပႃးၵၼ်ၶိုၼ်ႈၸေႇတီႇၵွင်းမူးလွႆသုထဵပ်ႈ ၼႂ်းဝၼ်းမိူဝ်ႈၽုၵ်ႈ ပဵၼ်ပုၼ်ႈၽွၼ်းလီၼႃႇ။ ဝၼ်းၶွပ်ႈၶူပ်ႇ 89 ပီ သဵၼ်ႈတၢင်းၵၢၼ်ပိုတ်ႇၽုၺ်ႇ ၶိုၼ်ႈၵႂႃႇတီႈၸေႇတီႇထၢတ်ႈမျၢတ်ႈ ၵွင်းမူးလွႆသုထဵပ်ႈ ပီႈၼွင်ႉႁဝ်းၶႃႈ ပီႈၼွင်ႉတႆးႁဝ်းတင်းၼမ် ပီႈၼွင်ႉႁဝ်းၶႃႈ ၸွႆႈႁဵတ်းဢၢင်ႈသၢင်ႈပွင် ၵွပ်ႈပိူဝ်ႈၼပ်ႉယမ် ၵုင်ႇၵုၼ်းမုၼ်ငဝ်း တေႃႇသြႃႇသမႃးၶူးဝႃးၸဝ်ႈႁဝ်းၶႃႈ ပဵၼ်တီႈၸူႉတုမ် တၢင်းမၢၵ်ႇႁူဝ်ၸႂ် ၶွင်ၵူၼ်းၵူႈၸိူဝ်ႉၶိူဝ်းၵူႈၽႃႇသႃႇ ဢမ်ႇဝႃႈတၵႃႇ တီႈပဵၼ်ၵူၼ်းၽၢၼ်ၵူၼ်းမီး ၵူၼ်းယွမ်ၵူၼ်းပီႈ ႁၢင်ႈလီႁၢင်ႈၸႃႉၵေႃႈယဝ်ႉ ပဵၼ်ပုၼ်ႈၽွၼ်းလီၼႃႇၼေႃႈ။ ၽႂ်ၶႂ်ႈၵႂႃႇပေႃႉထၢတ်ႈပုင်ႇၵိုၵ်း ၸဝ်ႈၶုၼ်ၵၼ်းၵေႃႈ ယူႇတီႈတၢင်းငွၵ်ႈ တၢင်းၵူင်ႉၼၼ်ႉၼႃႇ ၵူင်ႉၶုၼ်ၵၼ်းၼၼ်ႉၼႃႇ တီႈပဵၼ်ၵူင်ႉငွၵ်ႈတူပ်းသွၵ်ႇၼႃႇ ပီႈၼွင်ႉႁဝ်းၶႃႈၼေႃႈ။ ဢၼ်ၼၼ်ႉၼႃႇ မိူဝ်ႈပူၼ်ႉမႃး ပဵၼ်မၢၵ်ႇႁိၼ်ၽႃ ၶိုၼ်ႈၵေႃႈဢမ်ႇလႆႈ ၸဝ်ႈၶုၼ်ၵၼ်းၼႆႉ လႆႈဢဝ်ၸၢင်ႉဢဝ်မႃႉ ၵႂႃႇၸွႆႈၶူးဝႃးၸဝ်ႈႁဝ်းၶႃႈ လၢၵ်ႈတိုတ်ႉၸၼ်မၢၵ်ႇႁိၼ်ဢွၵ်ႇ ယဝ်ႉၸင်ႇၵွႆႈႁဵတ်းသဵၼ်ႈတၢင်းၶိုၼ်ႈၵႂႃႇလႆႈ။ ၵၢပ်ႈပၢၼ်ၼၼ်ႉ မၼ်းၸၢင်ႈမီးၶိူင်ႈၸၢၵ်ႈ ၶိုတ်းၵၢပ်ႈၶိုတ်းပၢၼ် မိူၼ်ၼင်ႇမိူဝ်ႈလဵဝ် ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းမိူင်းငၢႆး ၼႃးဝၢႆ မိူင်းၼႃႉ ပီႈၼွင်ႉဝဵင်းၵဵင်းလၢဝ် ထမ်ႈၵဵင်းလၢဝ် ၵႂႃႇပုၵ်ႉၸေႃႇတီႈဝၢၼ်ႈမႄႈၼႃႉ တီႈသႅင်ႇၸရိယႃႇသိင်ႇၵိူဝ်ႇ ပေႃးလုၵ်ႉမႄႈတႅင်ၵႂႃႇၵဵင်းလၢဝ် ယူႇၽၢႆႇသၢႆႉမိုဝ်း လုၵ်ႉၵဵင်းလၢဝ်ၵႂႃႇမႄႈတႅင် ယူႇၽၢႆႇၶႂႃမိုဝ်း တီႈဝၢၼ်ႈမႄႈၼႃႉ သႅင်ႇၸရိယႃႇသိင်ႇၵိူဝ်ႇ ပေႃႈလဵင်ႉမႅၵ်ႉ မႄႈလဵင်ႉၸႂ် တီႈပိူၼ်ႈၶၢႆၸၢၵ်ႈယဵပ်ႉၶူဝ်းၶိူင်ႈၸႂ်ႉၾႆး ၶဝ်ႈၵႂႃႇတီႈၼၼ်ႈ ပုၵ်ႉၸေႃႇလႆႈတီႈၼၼ်ႈ။ မိူင်းပၢဝ်ႉ ၵႂၢင်ႈယႂ်ႇတၢၼ်ႇလႂ် ပုၵ်ႉၸေႃႇၵူဝ်းၵႆႇလႆႈ တီႈသႅင်ႇၼၢင်းဢႃႇၽႃႇ ယူႇတီႈတၢင်းသၢမ်ၽႄ ၾႆးၶဵဝ်ၾႆးလႅင် ၼႃႈတူင်ႇဝဵင်း ၸႄႈဝဵင်းပၢဝ်ႉ တီႈသႅင်ႇပိူၼ်ႈၶၢႆ ပပ်ႉလိၵ်ႈပပ်ႉၽိုၼ်ၽႄ တီႈၼၼ်ႈတီႈလဵဝ်ၵူၺ်းၶႃႈ။ ပီႈၼွင်ႉပဵင်းလူင် လၵ်းတႅင်ႇၶႃႈဢေႃႈ။ ၵႂႃႇပုၵ်ႉၸေႃႇၼႂ်းဝဵင်းပဵင်းလူင်ၶႃႈ တီႈသႅင်ႇၸိၼ်းၸႅင်ႇၸေႇ ယူႇတီႈတၢင်းသၢမ်ၽႄ ဝၢၼ်ႈၼိူဝ်လွႆ ၼႃႈႁူင်းယႃၵဝ်ႇပဵင်းလူင် မီးႁႂ်ႈပုၵ်ႉၸေႃႇၵူဝ်းၵႆႇ တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉတၢင်းၼႂ်းဝဵင်း ဝဵင်းႁႅင်ၶႃႈဢေႃႈ။ ပီႈၼွင်ႉၵွင်းလူမ်း သႅၼ်ႁႆ မႁႃထၢတ်ႈ ၸႃႉၸိူဝ်းၼႆႉ ပေႃးႁဝ်းတေၵႂႃႇၵဵင်းမႆႇ လုၵ်ႉတၢင်းၵွင်းလူမ်း ၵႂႃႇၵဵင်းမႆႇ ၺႃးႁူင်းယႃသေႇယုင်ႇ ပူၼ်ႉတီႈၼၼ်ႈၵႂႃႇဢိတ်းလဵဝ် တေၺႃးသႅင်ႇၼမ်ႉမၼ်း ပတထ သႅင်ႇၵဝ်ႇ ၸပ်းၵၼ်ၼၼ်ႉၵမ်းလဵဝ်ဢႃႉ သႅင်ႇၼွင်ႉၼၢင်းပေႇ သႅင်ႇဢေႃးရဝၼ်း ပုၵ်ႉၸေႃႇလႆႈတီႈၼၼ်ႈ။ ႁိမ်းသႅင်ႇတီႈပိူၼ်ႈၶၢႆၶဝ်ႈသဵၼ်ႈၶဝ်ႈသွႆးတႆး ပုၵ်ႉၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉတၢင်းမႄႈသူၺ် ပီႈၼွင်ႉၵဵင်းႁၢႆး မႄႈသၢႆ တေတႆးမိူဝ်းၽုၵ်ႈၵၢင်ၼႂ် ၸွင်ႇလႆႈ လႆႈလီဢေႃႈ ပီႈၼွင်ႉႁဝ်းၶႃႈ။ ၵၢင်ၼႂ်ၵေႃႈ တေဢဝ်ဢႃႇယုင်ႇၶိုၼ်ႈ ဢွၼ်တၢင်း 9 မူင်းၵၢင်ၼႂ် ဢဝ်လႅမ်ႈၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်းႁဝ်း လႅမ်ႈမဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်းၶႃႈ။ ၵူၺ်းၼႃႇဝႃႈ ၸိူဝ်းၸႃႉတေတႆႈပႅတ်ႈၵၼ် မွင်ၵေႃႉ မိူဝ်ႈသၢင်းၵျၢၼ်ႇတူၵ်း သၢင်းၵျၢၼ်ႇႁူင် သၢင်းၵျၢၼ်ႇလွင်ႈ ဢမ်ႇတၼ်းလႆႈတႆႈပႅတ်ႈ မွင်ၵေႃႉၵေႃႈ တၼ်းလႆႈတႆႈပႅတ်ႈယဝ်ႉ။ ၵူၺ်းၼႃႇဝႃႈ တၢင်းသတ်ႉထႃႇ ၸေႇတၼႃႇၸိုမ်း ၽိူၵ်ႇၸိုၼ်ႈၶၢဝ်သႂ် ဢၼ်ဝႃႈၼၼ်ႉ လႆႈတႆႈပႅတ်ႈၵၼ် ၵူႈဝၼ်းလိူၼ်လပ်း။ ပေႃးၸိူင်ႉၼင်ႇၼၼ် လိူၼ်ႁႃႈ တေၵႂႃႇလပ်းၼႂ်းဝၼ်းဢၢင်ႇၵႃႇ ထီႉ 7 ၼႂ်းလိူၼ်ႁူၺ်ႇထီႉ 5 ၼႆႉ ႁႂ်ႈလႆႈတႆႈပႅတ်ႈၵၼ်ၶႃႈ။ ဢမ်ႇဝႃႈၵေႃႉၵိူတ်ႇပီမႃႉ ၶၢမ်ႇဝၼ်းမႃႉ ၶၢမ်ႇၼၢမ်ႇ ၶၢမ်ႇဢူၼ်ပိူဝ်ႉ ၸႃႉၸိူဝ်းၼႆႉ ယႃႇပေလႆႈၵၢတ်ႈလႆႈၵျႃႉ ပၢၼ်ပဵၼ်ၵူၼ်းၼင်ႇႁိုဝ် ၼၢမ်ႇၵၢမ်ႇၵဵဝ်ႇ ၸတႃႇဝႃႇသၼႃႇႁဝ်း တဵမ်ဝဝ်းတဵမ်မွင်း တူၵ်းထွင်ႇဝၢၼ်ႈမိူင်းလႂ် ဢမ်ႇလႆႈႁၢမ်းၵၢၼ်ႁၢမ်းငၢၼ်း ဢမ်ႇလႆႈဢိုပ်းၶဝ်ႈဢိုပ်းၼမ်ႉ ဢမ်ႇလႆႈတူၵ်းယၢပ်ႇတူၵ်းၵိၼ်းၵၼ်ၼႆၵေႃႈ ပုၵ်ႈၸေႃႇတႆႇလွႆပႅတ်ႇဝၼ်းၼၼ်ႉ ဢၢပ်ႇၼမ်ႉမၢၵ်ႇၶွၼ်မၢၵ်ႇႁၢၼ် တီႈႁဝ်းလႆႈမႃးၸွမ်း တီႈဢၢင်ႈၽိူၵ်ႇဢၢင်ႈၶၢဝ်ၼၼ်ႉၶႃႈ။ မိူၼ်ၼင်ႇပီႈၼွင်ႉတၢင်းမႄႈသူၺ်ႇ လွႆဝႃႉဝီႇ လွႆၸၢင်ႉ ပုၵ်ႈၸေႃႇၵူဝ်းၵႂၢႆႇလႆႈ တီႈသၢၼ်သူမ်တဵတ်းၽြႃးၼရေးသူၼ်မႁႃရၢတ်ႈ တီႈမီးၸၢင်ႉတူဝ်ယႂ်ႇယႂ်ႇလူင်လူင်ဢေႃႈ။ ဝဵင်းပႃႇပဝ်ႈ တၢင်းႁွင်ႇတၢင်းၼိူဝ် တီႈႁိူၼ်းမႄႈပႃႇၵီႇ မႄႈထဝ်ႈၵီႇ တၢင်းတူၵ်းသႅင်ၼမ်ႉမၼ်းၽီထီ ၼိူဝ်ႁူင်းလိၵ်ႈလဵၼ်ႈသႃလႃး တီႈပိူၼ်ႈမီးလူတ်ႉမီးၵႃးၶႃႈ မီးၵႃႈၸၢၼ်ႈပုင်ၼမ်ႉမႆႈ တီႈသႅင်သူတ်းသႂ် တီႈပိူၼ်ႈၶၢႆပိတ်ႉၸေး ၶူဝ်းလူႇ ၽူင်းမိုဝ်းထိုဝ် ႁိမ်းႁိူၼ်းဢုတ်ႇႁိူၼ်းတႅၵ်ႈ သီလႅင်လႅင်ၼၼ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ ဢၼ်ၼႆႉၵေႃႈ ၼမ်ႉၵႂၢမ်းၶုၼ်သႃႇဢွင်ႇၼေႃႈ။ မႄႈထဝ်ႈတီႈယူႇတၢင်းလမ်းပုၼ်း ပေႃႈထဝ်ႈတီႈယူႇတၢင်းလမ်းပၢင်း ပီႈၼွင်ႉႁဝ်းၶႃႈ ၸိူဝ်းၸႃႉၵႂႃႇလူင်းဢလၢင်းၵၼ်ယူႇတၢင်းၶျူၼ်းပူႇရီႇ ၶႂ်ႈထွမ်ႇၶႃႈ ယွၼ်းတုၵ်းယွၼ်းမႃးလၢႆဝၼ်းယဝ်ႉ ၼွင်ႉမီးယူႇလႂ် မီးတၢင်းမဵတ်ႉတႃႇတြႃး သျႄးပၼ်ၼမ်ၼမ်ၶႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈ 062 649 9249။ ထိုင်ၶဝ်မႃးယဝ်ႉ ၼွင်ႉမီးယူႇလႂ် ၶေႃႈၼိုင်ႈၸၢင်ႈသိူဝ်း မိူဝ်ႈၼၢင်းပၢႆႈၵႂႃႇၵႆ ၼႂ်းၵၢင်ၸႂ် ၶႂ်ႈထူပ်းၼွင်ႉယူႇယဝ်ႉ ယဵၼ်ယၢပ်ႇၼႃႇ ပၼ်ၸႂ်ပီႈမႂ်ႇၸႂ်။ ႁဝ်းၵေႃႈမႆႈႁႅင်းႁဵဝ်ႇသေ ႁူဝ်တူၵ်းၼႆႉ တူၺ်းလိုဝ်းၼေႃႈ တွင်းလေႃးႁွင်ႇသႅၼ်ႁႆႈ ပေႃးၶဝ်မႆႈႁွတ်ႈမႃးယၢမ်းၸိူင်ႉၼႆ ၵူၼ်းလမ်ႁဵဝ်ႇလႄႈ တွင်းလေႃးယၢမ်းလဵဝ် ၸၢႆးၵေႃႈမိူၼ်မႂ်ႇ ပဵၼ်သင်တိုၵ်ႉၶေႃးၶူမ်။ ၵႂၢမ်းဢၼ်ၸိူဝ်းၼွင်ႉမွၵ်ႇလၢတ်ႈ မိူၼ်မိူဝ်ႈဝၼ်းၼၼ်ႉ ယၢမ်းၼႆႉတႄႉ ၼွင်ႉလိုမ်းယဝ်ႉႁိုဝ်ၼေႃႈ။ ၸၢႆးမွင်းၼွင်ႉပၢၼ် ပေႃးၽႄႈၸပ်းယွၼ်း ၶွင်ၵႂၢမ်းမွၵ်ႇထၢင်ႇၼွင်ႉယိၼ်း ၼႂ်းယၢမ်းလဵဝ် ပေႃးႁၵ်ႉပီႈဢိူၺ်း ပွင်ႇၸႂ်သေၵမ်းၼႃႈ။ သင်ဝူၼ်ႉႁၼ်မိူဝ်ႈဢၼ်လႆႈႁၵ်ႉၵၼ် ၵႂၢမ်းဢၼ်သေဝၢၼ် ပီႈတိုၵ်ႉငႄႈ ပၢၼ်ဢၼ်ၼႆႉ ႁဵတ်းသင်ၼၼ်ႉ ၵၢင်ၸႂ်ၸၢႆးၼႆႉ လႆႈမႆႈၸွမ်းဢႃႈ ၸၢင်ႈတႃလိူတ်ႈမႆႈ ယဵၼ်ပွမ်လႆႈ ၵၼ်လႆႈယႂ်ႇလူင် တူဝ်ယဝ်ႉၼမ်ႉတႃ။ ႁဝ်းၵေႃႈမႆႈႁႅင်းႁဵဝ်ႇသေ ႁူဝ်တူၵ်းၼႆႉ တူၺ်းလိုဝ်းၼေႃႈ တွင်းလေႃးႁွင်ႇသႅၼ်ႁႆႈ ပေႃးၶဝ်မႆႈႁွတ်ႈမႃးယၢမ်းၸိူင်ႉၼႆ ၵူၼ်းလမ်ႁဵဝ်ႇလႄႈ တွင်းလေႃးယၢမ်းလဵဝ် ၸၢႆးၵေႃႈမိူၼ်မႂ်ႇ ၵႅၼ်ႇသင်တိုၵ်ႉၶေႃးၶူမ်။ ၵႂၢမ်းဢၼ်ၸိူဝ်းၼွင်ႉမွၵ်ႇလၢတ်ႈ မိူၼ်မိူဝ်ႈယၢမ်းၼၼ်ႉ ယၢမ်းၼႆႉတႄႉ ၼွင်ႉလိုမ်းယဝ်ႉႁိုဝ်ၼေႃႈ။ ၸၢႆးမွင်းၼွင်ႉပၢၼ် ပေႃးၽႄႈၸပ်းယွင်ႈ ၶွင်ၵႂၢမ်းမွၵ်ႇသင်ႇၼွင်ႉယိၼ်း ၼႂ်းယၢမ်းလဵဝ် ၵေႃႈႁၵ်ႉပီႈဢိူၺ်း ပွင်ႇၸႂ်သေၵမ်းၼႃႈ။ သင်ဝူၼ်ႉႁၼ်မိူဝ်ႈဢၼ်လႆႈႁၵ်ႉၵၼ် ၵႂၢမ်းဢၼ်သေဝၢၼ် ပီႈတိုၵ်ႉငႄႈ ပၢၼ်ဢၼ်ဢိူၺ်း ႁဵတ်းသင်ၼၼ်ႉ ၵၢင်ၸႂ်ၸၢႆးၼႆႉ လႆႈမႆႈၸွမ်းၼႃႈ ၼမ်ႉတႃလိူတ်ႈမႆႈ ယဵၼ်ပွမ်လႆႈ ၵၼ်လႆႈယႂ်ႇလူင် တူဝ်ယဝ်ႉၼမ်ႉတႃ။ တႄႉတႄႉၶႃႈ။ ၵူမ်ႈၵွမ်ႈၼွမ်းဝႆႈ ၵွမ်ႈယွၼ်းဝႆႈယွၼ်းသႃ မႂ်ႇသုင်ထိုင် ပီႈၼွင်ႉဢမျႃး ၽူႈထွမ်ႇငိၼ်း ၽူႈယႂ်ႇၵူၼ်းလူင် သြႃႇသမႃး ၵူႈၸဝ်ႈၵူႈပႃး တီႈလႆႈမီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ် ၵူႈမိူဝ်ႈၵူႈဝၼ်းၶႃႈ။ ၼမ်ႉၵႂၢမ်းၸၢႆးၶုၼ်သႃႇဢွင်ႇၼွင်ႉ မီးယူႇလႂ် ၶၢဝ်းမႆႈၼင်ႇၼႆၵေႃႈ ၶုၵ်းၸႂ်လႆႈၶႆႈၸႂ်ထိုင်ယူႇၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉမႄႈသၢႆ တႃႈၶီႈလဵၵ်း ၵႂၢင်ႈယႂ်ႇတၢၼ်ႇလႂ်ဢေႃႈ မီးႁႂ်ႈပူႇၸေႃႇၵူဝ်းၵွႆႇ တီႈလဵဝ်ၶႃႈ တီႈႁိူၼ်းမႄႈပႃႈဢူႇရႆး ပေႃႈလုင်းဝူင်း ဝၢၼ်ႈသၼ်ၽၵ်းႁီႉ သွႆး 7 ၶဝ်ႈၵႂႃႇၼႂ်းသွႆး 7 ႁိူၼ်းပိူၼ်ႈယူႇတီႈတၢင်းငွၵ်ႈ ႁိူၼ်းသီၶွင်ၶွင် တီႈၼၼ်ႈတီႈလဵဝ်ၶႃႈ။ ႁူၺ်ႈၶႆႉ သၼ်ၵွင် တီႈမႄႈလဵင်ႉၸၼ်တဵင်ႇ ၸၼ်တဵင်ႇ ၽႃႈမၼ်းၽႃႈၵၢင် ယူႇတီႈၼႃႈၵၢတ်ႇသၼ်ၵွင်ၶႃႈဢေႃႈ။ ၵိဝ်ႇပႃႉ ဝၢၼ်ႈလူင် ဝၢၼ်ႈလဵၼ်ႇဢေႃႈ ၵႂႃႇတီႈဝၢၼ်ႈလူင် တီႈသႅင်ႇႁိူၼ်းပေႃႈလုင်းပရသိတ်ႉ ပရသိတ်ႉၵုမ်လွႆ တီႈပိူၼ်ႈၶၢႆပုင်းၽႆးၼမ်ၼမ် တီႈဢဝ်တၢင်းသၢမ်ၽႄမႄႈၸၼ် ၵႂႃႇၵဵင်းသႅၼ် 3 ၵီႇလူဝ်ႇမႅတ်ႉ ယူႇၽၢႆႇၶႂႃမိုဝ်း ၽၢႆႇလဵဝ်တင်းၼွင်ၼမ်ႉ ၸပ်းတၢင်းလူင်ၼႆႉ ၵမ်းလဵဝ်ၶႃႈ။ ပီႈၼွင်ႉဝဵင်းၵဵင်းသႅၼ် သၢမ်ၸဵင်ႇၶမ်း ၵႂႃႇတီႈဝဵင်းၵဵင်းသႅၼ်ၶႃႈ တီႈသၢၼ်ၸဝ်ႈပေႃႈၽၵ်းတူပႃႇသၵ်း ၶဝ်ႈၵႂႃႇၼႂ်းဝဵင်း ၸဝ်ႈပေႃႈၽၵ်းတူပႃႇသၵ်း ပူႇၸေႃႇလႆႈတီႈၼၼ်ႈ တီႈလဵဝ်ၵူၺ်းၶႃႈၼေႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉပဵၼ်ၵူၼ်းလုၵ်ႈဝၼ်းတၼင်းလႃႇ ဝၼ်းၸၼ် သီလူတ်ႉလႃးၵႃးၶီႇ ထူင်ပႅၵ်ႉတိုၵ်းပႅၵ်ႉ ႁဵတ်းႁၢင်ႈႁဵတ်းၽၢင် ဝၼ်းတၼင်းလႃႇ ဝၼ်းၸၼ် ဢၼ်ဝႃႈၼၼ်ႉ ပိူၼ်ႈလႄႉၵၼ်ငိူင်ႉဝႄႈ သီလႅင်ဢေႃႈ။ ပေႃးလွင်ႈဢႃႇၼႃႇဢမ်းၼၢတ်ႈဝႃႇသၼႃႇ တေတူဝ်ႈတွၼ်းၵႂႃႇၼႃႈ လႄႉၵၼ်သုင်းသွင်ႇၸႂ်ႉသီၶဵဝ်ဢေႃႈ။ ပေႃးလွင်ႈသုၼ်ႇလၢပ်ႈၸူၵ်ႈလၢပ်ႈ ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ၼႂ်းထူင်ၼႂ်းထွင်ႇ တီႈႁွမ်ပွင်ၼမ်လိူင်ႇလႆႈ လႄႉၵၼ်သုင်းသွင်ႇၸႂ်ႉ သီပိူၵ်ႇမၢၵ်ႇၸွၵ်း သီလိူင်ထဝ်ႈ သီလမ် သီသွမ်ႇၼုမ်ႇ။ ပေႃးႁႂ်ႈမီးတၢင်းမဵတ်ႉတႃႇတြႃး ယူႇလူၺ်ႈၵၼ်ဢေႃႈ လႄႉၵၼ်သုင်းသွင်ႇၸႂ်ႉ သီသွမ်ႇထဝ်ႈ သီၶမ်း သီၶွင်ႇ မၼ်းတေႁဵတ်းႁႂ်ႈ ၼၢမ်ႇၵၢမ်ႇၵဵဝ်ႇ ၸတႃႇဝႃႇသၼႃႇ ၵူၼ်းတၼင်းလႃႇ ၶိုၼ်ႈယႂ်ႇႁိူဝ်ႈႁိူင်း ပိူင်သႂ်မၢၵ်ႈမီး ၼင်ႇသၼ်ႇတႃႉၵၢင်ၸႂ် ဢလူဝ်ႇၽႂ်မၼ်းၶႃႈ ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် ပီႈၼွင်ႉဝဵင်းၵဵင်းႁၢႆး ပႃႇၵေႃႇလမ် ပႃႇၵေႃႇတႆးယႂ်ႇ ပူႇၸေႃႇတီႈလဵၼ်ႇႁႃႈၸၵ်းသၢၼ် သဵၼ်ႈတၢင်းလဵပ်ႈတၢင်းတူၵ်း ဝဵင်းၵဵင်းႁၢႆး မႃးဢွၼ်တၢင်း တီႈတေထိုင် သႅင်ႇၼမ်ႉမၼ်း ပတထ တီႈသီႇယႅၵ်ႈလဵၼ်ႇႁႃႈ တၢင်းၽႄသီႇ တၢင်းလဵၼ်ႇႁႃႈ တေယူႇၽၢႆႇၶႂႃမိုဝ်းႁဝ်းၶႃႈ။ တီႈပဵၼ်ႁိူၼ်းဢုတ်ႇႁိူၼ်းတႅၵ်ႇသၢမ်ထပ်ႉ တီႈပိူၼ်ႈၶၢႆလူင်းၶၢႆပဵတ်း ၶၢႆပဵတ်းၶၢႆၵူၺ်ၼႃႇ ၶဝ်ႈၵႂႃႇတီႈၼၼ်ႈ ပူႇၸေႃႇတီႈၼၼ်ႈ။ ပီႈၼွင်ႉတၢင်းဝဵင်းၶျႆး ၵႂႃႇတီႈဝၢၼ်ႈလၢႆးတႃႈလေႃႉ ပွၵ်ႉမူႇတီႈ 18 သဵၼ်ႈတၢင်းၵိဝ်ႇ 3 ပွၵ်ႉ 3 သွႆး 3 တီႈႁိူၼ်းပီႈၼၢင်းဝီႇလႆး တီႈပိူၼ်ႈၵႅတ်ႇၶူဝ်လဵင် ယဵပ်ႉၶူဝ်လဵင်ၶႃႈ။ ပေႃးၼွၵ်ႈဝဵင်းၵဵင်းႁၢႆး ၵႂႃႇတီႈ ၵျွင်းၽိူၵ်ႇ ၵျွင်းၶၢဝ် ၵျွင်းလွင်ႈၶုၼ် ၵႂႃႇၺႃးၼႃးသိမ်ႇ ပႆၵႂႃႇတၢင်းၸၢၼ်းတၢင်းတႂ်ႈ တေၵႂႃႇၺႃးသႅင်ႇၸိုဝ်ႈဝႃႈ ရၢၼ်ႉၶႃႉၶျုမ်ၶျူၼ်း ဝတ်ႉလွင်ႈၶုၼ် တီႈမီးတိုၵ်းသူင်ႇလိၵ်ႈသီလႅင်လႅင် တမ်းယူႇတီႈၼႃႈသႅင်ႇၼၼ်ႉၶႃႈဢေႃႈ။ တႃႇဝုၼ်ႇပုၼ်ႈၽွၼ်း ပီႈၼွင်ႉမိူင်းပၢႆး ၵႂၢင်ႈယႂ်ႇတၢၼ်ႇလႂ် ပူႇၸေႃႇၵူဝ်းၵွႆႇလႆႈ တီႈသႅင်ႇၼၢင်းသၢင်လူင်လွမ် ၼႃႈၵျွင်းဝတ်ႉၼမ်ႉႁူး ၼွၵ်ႈဝဵင်းၵျွင်း တၢင်းၵႂႃႇတီႈဝၢၼ်ႈၶႄႇ ႁိမ်းၸဝ်ႈမိူင်း တီႈၼၼ်ႈတီႈလဵဝ်ၶႃႈ။ တၢင်းၼိူဝ်လွႆဝဵင်းပၢင်မၢၵ်ႇၽႃ ၸႄႈတွၼ်ႈမႄႈႁွင်ႈသွၼ်ၶႃႈ။ ၵႂႃႇၼႂ်းဝဵင်းပၢင်မၢၵ်ႇၽႃ တီႈသႅင်ႇၼၢင်းၵၼ်ယႃး ၸပ်းၵၼ်တင်းသႅင်ႇၼမ်ႉမၼ်းၽီႇထီႇ ၼႂ်းဝဵင်းပၢင်မၢၵ်ႇၽႃ ၼႃႈၵဵတ်ႉၵႃးၶႃႈဢေႃႈ။ ပီႈၼွင်ႉဝၢၼ်ႈလၵ်း ထႆးမွၵ်ႇ ၸမ်ပေႇ ထမ်ႈပႃ ပီႈၼွင်ႉႁူၺ်ႈၽႃ ၵႂႃႇတီႈႁိူၼ်းသူၼ်ၼွင်ႉယိင်းသၢဝ်ၶမ်းၽူင်း မႄႈပႃႈယုၼ်း ပေႃႈပူႇမိူင်းသုၵ်း တီႈဝၢၼ်ႈမွၵ်ႇၸမ်ပေႇ ပူႇၸေႃႇတီႈၼၼ်ႈၶႃႈဢေႃႈ။ မီးမၢႆၽူင်း တွႆႇသၢႆမၢႆၽူင်းႁႃၵၼ်ၼေႃႈ။ ယဝ်ႉၵေႃႈ ၼႂ်းဝဵင်းမိူင်းမႄႈႁွင်ႈသွၼ်ၵေႃႈ ပူႇၸေႃႇၵူဝ်းၵွႆႇလႆႈ တီႈႁိူၼ်းသီသဝႆ ယူႇတီႈၼႃႈၵျွင်းဝတ်ႉၵမ်ႉၵေႃႇ ပူႇၸေႃႇတီႈၼၼ်ႈၶႃႈ။ တၢင်းဝဵင်းၶုၼ်ယူမ်းၵေႃႈ ယူႇတီႈသႅင်ႇၵွင်ႈၼႃႇလီႇ တီႈပိူၼ်ႈၶၢႆၼႃႇလီႇ မႄးၼႃႇလီႇ ၼႂ်းဝဵင်းၶုၼ်ယူမ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ ယွၼ်းလေႃႇမုၼ်တူၼ်ၸႂ်ပၼ်ၼမ်ႉၵႂၢမ်း ပီႈၼွင်ႉမိူင်းၽၢင် ပီႈၼွင်ႉမႄႈဢၢႆ ပီႈၼွင်ႉၵဵင်းလၢဝ် ပီႈၼွင်ႉဝဵင်းႁႅင် ပီႈၼွင်ႉပဵင်းလူင်ၶႃႈ ပီႈၼွင်ႉလၵ်ႉတႅင်ႇ တုၵ်းယွၼ်းၵၼ်မႃး ၼမ်ႉၵႂၢမ်းၼၢင်းၼၢင်း သဵင်ၼူၵ်ႉတွင်လေႃး သျႄးပၼ်ၼမ်ၼမ် ၵမ်းမႃးႁူပ်ႉထူပ်းၺႃးၵၼ်ထႅင်ႈၶႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈ 062 649 9249။ ၸူမ်းတႄႉတႄႉၶႃႈ။ ၵူမ်ႈၵွမ်ႈၼွမ်းဝႆႈ ၶွပ်ႈၶုၼ်မုၼ်တၢင်းယႂ်ႇယႂ်ႇၼမ်ၼမ်ၶႃႈ။ ပီႈၼွင်ႉတၢင်းဝဵင်းလမ်းပၢင်းၶႃႈၼေႃႈ မိူဝ်ႈၽုၵ်ႈတေၽုၺ်ႇပၼ်ၶႃႈ ၵႂၢမ်းၼၢင်းမုၼ်မိူင်း ၸႃႉၸိူဝ်းၼႆႉ တေလႆႈတုၵ်းယွၼ်းၵၼ်မႃးၶႃႈၼေႃႈ။ ပီႈၼွင်ႉႁဝ်းၶႃႈ ပီႈၼွင်ႉဝဵင်းလမ်းပၢင်း မိူဝ်ႈၽုၵ်ႈတေၵႂႃႇပူႇၸေႃႇၵၼ်ၵေႃႈ ၽုၺ်ႇယူႇၶႃႈ။ မႄႈပႃႈမႃးလီ ၽုၺ်ႇၵူႈမိူဝ်ႈၵူႈဝၼ်းၼေႃႈ တၢင်းဝဵင်းလမ်းပၢင်း ၼႂ်းဝဵင်းၼွၵ်ႈဝဵင်း ပူႇၸေႃႇၵူႈၵၢႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး ၶွင်တႄႉတႄႉ လႆႈတီႈသႅင်ႇမႄႈပႃႈမႃးလီ ယူႇတီႈတၢင်းၽႄသီၸုမ်း ႁိမ်းၵဵတ်ႉၵႃႉ တႃႈလူတ်ႉမႄႈထႃႈ ႁိမ်းၸလွပ်ႈ တီႈပိူၼ်ႈမႃးၼင်ႈပႂ်ႉထႃႈၶိုၼ်ႈၵႃး ၵႂႃႇတီႈၼၼ်ႈတီႈၼႆႈ။ တၢင်းႁၢင်ႈၶျတ်းၵေႃႈ ၵႂႃႇတီႈသႅင်ႇႁိူၼ်း ပေႃႈလုင်းၽွၼ်း မႄႈပႃႈၸၼ် မႄႈပႃႈၸၼ် ပေႃႈလုင်းၽွၼ်း သႅင်ႇႁိူၼ်းပိူၼ်ႈယူႇၼႃႈ ႁူင်းႁဵၼ်းႁူင်းလိၵ်ႈဝၢၼ်ႈမေႃႈ ဢိူင်ႇပူင်ယၢင်းၶူၵ်ႉဢေႃႈ။ မိူင်းထႆးပွတ်းၵၢင် မိူင်းၵွၵ်ႇ ၵုင်းထဵပ်ႈ ၽတ်ႉထယႃး ၶျူၼ်းပူႇရီႇ ရယွင်း ၵႂႃႇတီႈၼူၼ်းထပူႇရီႇၶႃႈ တီႈသႅင်ႇၸၢႆးဢူဝ်း ၼၢင်းသီၼူၼ်း ၼၢင်းသီၼူၼ်း ၸၢႆးဢူဝ်း ၽၢႆႇလဵဝ်တၢင်းတႃႈၼမ်ႉၼူၼ်း ၼႃႈၵျွင်း ၵျွင်းတူဝ်ၼူတ်ႈ ႁိမ်းၶူဝ်ၽရၢမ်းႁႃႈ။ သင်ၸိူင်ႉၼင်ႇဝႃႈ ယူႇတၢင်းၽသမုတ်ႉၸေႇတီႇ ၽပတႅင်းၼႆၵေႃႈ ၵႂႃႇတီႈသုၵ်ႉသဝတ်း 92 ပူႇၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇပီႈၼွင်ႉႁဝ်းၶႃႈ တေသိုဝ်ႉလူတ်ႉလႃးၵႃးၶီႇၵၼ်ၵေႃႈ ဝၼ်းတီႈ 1 ၼႆႉ သိုဝ်ႉလႆႈၸမ်ၸမ်ၼႆႉ ၵူၺ်းၼႃႇ မိူဝ်ႈၽုၵ်ႈတႄႉ ဢမ်ႇလီသိုဝ်ႉ။ ပေႃးႁဝ်းပဵၼ်ၵူၼ်းတၼင်းလႃႇ ဝၼ်းၸၼ် သိုဝ်ႉၸူၵ်ႈသိုဝ်ႉလၢပ်ႈ လႄႇၵၼ်ၵႂႃႇသိုဝ်ႉႁူပ်ႉထူပ်းၺႃး ၼႂ်းဝၼ်းပွၵ်ႉတေႃႇႁူးၵၢင်ဝၼ်း သိုဝ်ႉဝၼ်းပွၵ်ႉတေႃႇႁူး ဝၢႆး 6 မူင်းၵၢင်ၼႂ် ဢွၼ်တၢင်း 6 မူင်းၵၢင်ၶမ်ႈ။ ယဝ်ႉၵေႃႈ ၵူၼ်းတၼင်းလႃႇ ဝၼ်းၸၼ် ဢမ်ႇလႄႇၵၼ်ၵႂႃႇသိုဝ်ႉႁူပ်ႉထူပ်းၺႃး ၼႂ်းဝၼ်းၵျႃႇသပတေး ဝၼ်းၽတ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇပီႈၼွင်ႉႁဝ်းၶႃႈ မိူဝ်ႈၽုၵ်ႈတေၵႂႃႇပူႇၸေႃႇတီႈၵျွင်းဝတ်ႉၽြႃးသိင် တေၵႂႃႇၵူမ်ႈၵွမ်ႈၼွမ်းဝႆႈ ၼႂ်းပီၵိူတ်ႇပႃႈလႆႈၶႃႈ။ ၵျွင်းဝတ်ႉၽြႃးသိင် ယူႇၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း တီႈမႄႈပႃႈဝၼ်းၼႃးၶႃႈ။ ယဝ်ႉၵေႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ၽၢႆႇဢွၵ်ႇၶူဝ်မႄႈၼမ်ႉပိင်း ပႃႇလႅတ်ႇ တၢင်းတူၵ်းၵူႈပွၼ်ႈႁဝ်း ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 ဝိၼ်ႇဝၢႆႇၼႃႈၶဝ်ႈ ယူႇၽၢႆႇၶႂႃမိုဝ်း ၸပ်းတၢင်းလူင် ႁၢင်ႈလူင်းဝဵင်းၵုမ်ၵၢမ်ၼႆႉ ၵမ်းလဵဝ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၽုၵ်ႈပဵၼ်ဝၼ်းဢၢင်ႇၵႃႇ ဝၼ်းၵၢၼ်းတီႈ 30 ၼႂ်းဝၼ်းသုတ်းသဵင်ႈ လိူၼ်ႁူဝ်တီႈ 4 ပီႈၼွင်ႉထႆး ဢင်းၵိတ်ႉလႄႈ ၵလႃးၶႃႈ။ ပီႈၼွင်ႉတႆးႁဝ်း တေပဵၼ်လိူၼ် 5 လွင်ႈ 7 ၶမ်ႈ ပဵၼ်ဝၼ်းၽိတ်ႈ ဝၼ်းႁႅၼ်းၶူဝ်းလူႇ ဝၼ်းႁႅၼ်းဢုတ်ႇမွၵ်ႇ ဝၼ်းႁေႃႇၶဝ်ႈမုၼ်း ပီပုတ်ႉထၽႃႇသႃႇ ပုတ်ႉထသႃႇသၼႃႇ 2567 ဝႃႇ သၵ်ႉၵရဵတ်ႈပီတႆး 2118 ၼီႈ ပီဢင်းၵိတ်ႉ 2024 ပီၵေႃးၸႃႇ 1386 ၶု မိူဝ်ႈလဵဝ်ပဵၼ်ပီ ၼၵႃးၶမ်းငူးယႂ်ႇ ၵေႃႈၵိူတ်ႇပီၼၵႃးၶမ်းငူးယႂ်ႇ ၸေႇတီႇထၢၼ်ႈမျၢတ်ႈ ပီပိုင်ႈပီဢိင် ယူႇတီႈၸိုင်ႈထႆးပွတ်းႁွင်ႇ ၸႄႈတွၼ်ႈၵဵင်းမႆႇ တူင်ႇဝဵင်း ၸႄႈဝဵင်းမိူင်းၵဵင်းမႆႇ တီႈၵျွင်းဝတ်ႉၽြႃးသိင် ဝေႃးရမႁႃႇဝိႁၢၼ် တီႈႁဝ်းၶႃႈၵႂႃႇပူႇၸေႃႇ တဵၼ်းဢၢင်းၽိူၵ်ႇဢၢင်းၶၢဝ်ၵၼ် ၶွင်တႄႉတႄႉ ၵႂႃႇၵူမ်ႈၵွမ်ႈၼွမ်းဝႆႈလႆႈ။ ဝၼ်းဢၢင်ႇၵႃႇ ၶိူဝ်းတႆးႁဝ်း ပိူၼ်ႈလႄႇၵၼ် သိုဝ်ႉၶိူင်ႈၸၢၵ်ႈ ၵူႈၸိူဝ်ႉၵူႈပိူင် ၸဵမ်မၼ်း ၽူင်းၼႃႇလီႇ လူတ်ႉလႃးၵႃးၶီႇ ၸၢၵ်ႈထႆၸၢၵ်ႈယဵပ်ႉၶူဝ်းၵေႃႈယဝ်ႉ လဵင်ႉၸဝ်ႈတီႈၸဝ်ႈတၢင်းလႆႈလီ ၼႂ်းဝၼ်းမိူဝ်ႈၽုၵ်ႈၶႃႈ။ ဢမ်ႇဝႃႈမိူင်းတႆးလႄႈ မိူင်းထႆးၵေႃႈယဝ်ႉ တၢင်းမိူင်းတႆးၶႃႈ တွင်ႇၵျီး လွႆလႅမ် ပၢင်လူင် ဝၢၼ်ႈႁၢတ်ႇ ၼႃးၵူဝ်း မိူင်းၼၢႆး ၼမ်ႉၸၢင် မွၵ်ႇမႆႇ ပူႇၸေႃႇတီႈလၢင်းၶိူဝ်း တီႈသႅင်ႇၼၢင်းၼၢင်းလၢင်းၶိူဝ်း ဝၢၼ်ႈလူင်ပွၵ်ႉဢွၵ်ႇ ဝဵင်းလၢင်းၶိူဝ်း သဵၼ်ႈတၢင်းလၢင်းၶိူဝ်း မိူင်းပၼ်ႇ ယူႇၽၢႆႇၶႂႃမိုဝ်း။ မိူင်းတူၼ် မိူင်းဝႃႉ ပုင်ႇပႃႇၶႅမ် တီႈသႅင်ႇႁိူၼ်းၼွင်ႉၼၢင်းလမ် ပွၵ်ႉ 1 ၼမ်ႉႁူးသိမ်ႇ ၶဝ်ႈႁိမ်းၵျွင်းတူၼ်ႈၽိုင်ႈ တီႈမီးတူဝ်ယႂ်ႇယႂ်ႇသွင်တူဝ်ၶႃႈဢေႃႈ။ ၵဵင်းတွင်း ၵႃလိ ၵုၼ်ႁဵင် ၶူဝ်လမ် ၼွင်ၽႃၶမ်း ယူႇတီႈသႅင်ႇၵုင်ႇပေႃႈမႄႈၶွင်ၼွင်ႉၼၢင်းသႅင်ၼူၼ်း ႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇတၢင်းၼွင်ၽႃၶမ်း။ လႃႈသဵဝ်ႈ တၢင်ႉယၢၼ်း သီႇပေႃႉ ၵျွၵ်ႉမႄး မူႇၸေႊ ၼမ်ႉၶမ်း ၼမ်ႉလၼ်ႈ ၵပ်းသိုပ်ႇပူႇၸေႃႇၵူဝ်းၵႆႇလႆႈ တီႈတၢင်ႉယၢၼ်း တီႈသႅင်ႇႁိူၼ်းၼွင်ႉၼၢင်းသႅင်သူၺ်ႇ ၸၢႆးလၢႆးၵျေႃႇ ပွၵ်ႉ 9 ဝၢၼ်ႈၵျွင်း သဵၼ်ႈတၢင်းၶွၵ်ႈၸၢင်ႉ ႁိမ်းၵျွင်းလူင် ဢွင်ႇမင်ႇၵလႃႇ ၼႂ်းဝဵင်းတၢင်ႉယၢၼ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၽုၵ်ႈၼၼ်ႉ ဝၼ်းဢၢင်ႇၵႃႇ ပဵၼ်ဝၼ်းလီ ဝၼ်းမျၢတ်ႈ ဝၼ်းထုၼ်း ၵူၺ်းၼႃႇဝႃႈ တၢင်းတီႈဢမ်ႇလီ တူၵ်းသႂ်ႇတီႈၾႆး ဢမ်ႇလီတႄႇၸႃႉ ႁဵတ်းမေးယႃႈ ၶႂၢၵ်ႈသွင်ႇၾႆး ၵျွင်းၾႆး တီႈၽဝ်ထၢၼ်ႇၽဝ်ထုၼ်း ဢမ်ႇလီတႄႇၸႃႉ သိုဝ်ႉၵႅတ်ႉသိုဝ်ႉၵဵင်း မေႃႈၶဝ်ႈမေႃႈၽၵ်း ဢမ်ႇလီႁဵတ်းၶႃႈ။ ယဝ်ႉၵေႃႈ ပၢႆဢမ်ႇပေႃးမၼ်ႈမူၺ်ႉ လွင်ႈၾႆး ဢမ်ႇလီၽဝ်ႁႆႈၽဝ်ၼႃး ဢမ်ႇလီႁဵတ်းလႃးလႃးၶႃႈ။ ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်းပီႇၸေး ဢမ်ႇလီၵႂႃႇတၢင်းႁွင်ႇတၢင်းၼိူဝ် ၽီလူင်ယူႇၼႃႈၽၢႆႇတၢင်းၼိူဝ်ၶႃႈ။ ပဵၼ်ဝၼ်းၽီၵိၼ်ၵႆႇ ဢမ်ႇလီတႄႇၸႃႉ သိုဝ်ႉၵႆႇမႃးလဵင်ႉ ၵႆႇၶႆႇ ၵႆႇၶၼ် ၵႆႇတေႃႇၵေႃႈယဝ်ႉ တႄႇၸႃႉၼုင်ႈၶူဝ်းလဵင်းမႂ်ႇ ဝႃႈသိုဝ်ႉၵူၼ်မၢၵ်ႇႁူဝ်ၶႅပ်းတိၼ် ဢမ်ႇပႆႇလီၶႃႈ။ ၵႅတ်းၶူၼ်ႁူဝ် ထႃၶူၼ်ႁူဝ် ငေႃးၶူၼ်ႁူဝ် ၵႅတ်းၼဵပ်ႉတိၼ်ၼဵပ်ႉမိုဝ်းၵေႃႈ ဢမ်ႇပႆႇပဵၼ်ပုၼ်ႈၽွၼ်းလီ ငိူင်ႉဝႄႈ ဢမ်ႇဝႃႈမိူင်းတႆးလႄႈမိူင်းထႆး။ ၵူၺ်းၼႃႇ ပေႃးပဵၼ်လွင်ႈမင်ႇၵလႃႇလီ မင်ႇၵလႃႇမျၢတ်ႈ ၶႅမ်ႉလီၼႃႇ တႄႇၸႃႉၵႃႉၶၢႆၶူဝ်းၵုၼ်ႇ တၢင်းႁိူဝ်ႈႁိူင်းပိူင်းသႂ် ၽႃႉတီႈသႅင်ၶိတ်ႉ တူၵ်းသႂ်ႇၼင်ႇၽၢတ်ႇ 6 6 ပၼ်ႇၶိုၼ်ႈ။ ဝၼ်းလီၼိမ်ပဵင်း ပဵၼ်ဝၼ်းဢၼ်ၼႆႉ ပႃးပီႈၼွင်ႉႁဝ်းၶႃႈ ၵၼ်တေႃႇတေႃႇၶႃႈ။ ၶိင်ႇၼႃႇလီႇၵွင်းမွင်းယၢမ်းမျၢတ်ႈ ၶိတ်ႉတူၵ်းသႂ်ႇၼင်ႇပၢတ်ႈ 21 ၸိုဝ်ႈဝႃႈ မႁႃႇၸလေႃးယၢမ်း ယၢမ်းလိုပ်ႈလမ်းၽေးၶဵၼ် ၽၢတ်ႇဝၢၼ်ႈယၢၼ်မိူင်း ႁွင်ႉၶႂၼ်ၶႂၼ်မႃးယူႇၶႃႈ။ လွင်းၽုၵ်ႇသွမ်းဢဝ်ယွတ်ႈဢဝ်ဝႂ်လႆႈလီၼႃႇၶႃႈ။ ပဵၼ်ဝၼ်းမႁႃႇသလေႃးၵ ပူႇႁူဝ်ၶၢဝ် ပဵၼ်ဝၼ်းၵုင်ႇမုၼ်ယႂ်ႇ သူးတွင်းထိုင်ၶႃႈ။ ၼင်ႇႁိုဝ်ၵုင်ႇမုၼ်တေမီး ပႃႇရမီႇၽွၼ်းလီ ႁိူဝ်ႈႁိူင်းသႂ်ၵႂႃႇၼႃႈ သၢႆၶူၼ်ႁူဝ်လႆႈလီၶႃႈ။ ၶိင်ႇၼႃႇလီႇၵွင်းမွင်းယၢမ်း တႃႇတေပေႉလုၵ်ႈဝၼ်း တႄႇဢဝ်ၵၢင်ၼႂ်ဢႃႇယုင်ႇၶိုၼ်ႈ တေႃႇပေႃးထိုင်ၵၢင်ဝၼ်းတဵင်ႈ ၶႅမ်ႉလီၼႃႇၼေႃႈ။ တႆႈတဵၼ်းဢၢင်းၽိူၵ်ႇဢၢင်းၶၢဝ် ဢဝ်လႅမ်ႈၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်း မဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်း။ မိူဝ်ႈၽုၵ်ႈၼႆႉ ပဵၼ်ဝၼ်းႁႅင်းလီၼႃႇၼေႃႈ။ ပီႈၼွင်ႉႁဝ်းၶႃႈ ပုၵ်ႈၸေႃႇၵူဝ်းၵႂႆႇတႆႈ ၵၢင်ၼႂ်လႆႈၵၢင်ၶမ်ႈလီၶႃႈ။ ပီႈၼွင်ႉႁဝ်းၶႃႈ မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်လႆႈ ၵုသူဝ်ႇဢၵျူဝ်းၼမ်တွၼ်း ၽွၼ်းလီၸွမ်းၵၼ် ယႂ်ႇယႂ်ႇၼမ်ၼမ်ၶႃႈ။ မိူဝ်ႈၼႆႉ ၶႃႈႁဝ်းပေႃႈၸေးလေးပၢၼ်ၵဝ်ႇ ယွၼ်းမဵတ်ႉတႃႇမင်ႇၵလႃႇပၼ် ၵူႈၸဝ်ႈၵူႈပႃး ပီႈၼွင်ႉဢမဵဝ်းႁဝ်းၶႃႈ တႄႇၼႆႉၵႂႃႇၼႃႈ ႁႂ်ႈလႆႈႁူပ်ႉထူပ်းတၢင်းယူႇလီ တၢင်းမၢၵ်ႈမီး ပဵၼ်ၸဝ်ႈၶွင်ငိုၼ်းၶမ်း ပိတ်ႉၸေးၼမ်လိူင်ႇ ထိုင်ၵၢဝ်ႇလွင်ႈလႂ် သၼ်ႇတႃႇၵၢင်ၸႂ် ဢလူဝ်ႇပၢတ်ႈထၼႃႇၶွင်ၽႂ်မၼ်း ၸဵဝ်းလႆႈႁူပ်ႉထူပ်းထိုၵ်ႈၼင်ႇၵၢင်ၸႂ် ၵျိူၵ်ႈဢလူဝ်ႇ တီႈႁဝ်းလႆႈႁဵတ်းၵၢၼ်ၵုသူဝ်ႇ ၽွၼ်းလီမျႃႉထွင်မျွၵ်ႈပၼ် ႁႂ်ႈပဵၼ်ၶိင်းသထေး ၼၢႆးသထေး ၽူဝ်လႄႈမေး မေးလႄႈၽူဝ် လႆႈယူႇၸွမ်းၵၼ် တေႃႇၸူဝ်ႈတေႃႇပၢၼ် မီးလုၵ်ႈႁႂ်ႈမီးလၢၼ် မီးလၢၼ်ႁႂ်ႈမီးၵေႃႉ မႃးသိုပ်ႇသၢၼ်ဢဝ် ၼႃႈၵၢၼ်ၶိူဝ်းႁိူၼ်းၶိူဝ်းပေႃႈၶိူဝ်းမႄႈ ၵႂႃႇၼႂ်းၵမ်ႇၽႃႇလေႃးၵ ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင် ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ မႃႉသျႃးမႃႉ မျႃႉသျႃးမျႃႉ မျွၵ်ႉသျႃးမျွၵ်ႉ ထွၵ်ႉသျႃးထွၵ်ႉ ဢွင်ႇသျႃးဢွင်ႇ ၵႂႃႇၵွၼ်ႇၶႃႈဢေႃႈ။ မႂ်ႇသုင်ၶႃႈ။